တြႃးထမ်း ဢၼ်ၸိုဝ်ႈဝႃႈ မၵ်ႉသႃမၵ်ႉၵီႇ ႁေႃးဝႆႉမိူဝ်ႈဝၼ်းထီႉ 28 လိူၼ် 8 ပီ 2017။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ တႃႇႁႂ်ႈမၼ်းသုင်သုင် ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယၢၼ်းပူၼ်ႉ။ ပေႃးႁဝ်းငေႃးယၢၼ်းပူၼ်ႉၼႆ မၼ်းၸၢင်ႈပဵၼ်ထိၼမိတ်ႉထ ၶႂ်ႈလပ်းငဝ်ႁၢဝ်ၼွၼ်းၼႆ။ ၵမ်းပေႃးၶဵင်ႈပူၼ်ႉၼႆ ႁမ်ႉသၼ်ႇ ႁႆႈ ႁွင်ႉ မၼ်းတေၵၼ်ႈၼႃႇ ပေႃးႁဝ်းၶဵင်ႈပူၼ်ႉ။ ပေႃးယဝ်ႉ လပ်းႁူၼိူဝ်ႉ ပိုတ်ႇႁူပိင်ႇၺႃႇ ထွမ်ႇၸွမ်း ၾင်းၸွမ်း ယဝ်ႉၵေႃႈ ပတိပတ်ႉၵႂႃႇၸွမ်း။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႃႇ။ ၸႂ်ႁူႉ ပိူၼ်ႈႁွင်ႉဝႃႈ ၼၢမ်ႇထၢတ်ႈ၊ လူဝ်ႇတူၺ်းတီႈၼၢမ်ႇ ၼၢမ်ႇထၢတ်ႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်တုၵ်ႉၶ ႁဝ်းဢမ်ႇပႆႇႁၼ်ၸဵပ်း ႁဝ်းဢမ်ႇပႆႇႁၼ်ထမ်းတိူဝ်ႉၼႆ ႁႂ်ႈတူၺ်းလူမ်းထူၺ်ႈၸႂ်ဢွၼ်တၢင်းဢႃႈ။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ်ၵေႃႈ ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ၊ ပဵၼ်လူႉ ပဵၼ်လူႉ ပွင်း ပွင်ႇဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆ၊ ပွင်း ၵိူတ်ႇ ဝႅပ်ႈ တၢႆ။ ဢုပ်ႉပိူင်ႇၸီႉသင်ဢမ်ႇလႆႈ ဢမ်ႇဝႃႈလႆႈၼေႃႈ၊ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇၼႆ ႁဝ်းမႃးဝူၼ်ႉၶူၼ်ႉၶႆႈတူၺ်း တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇႁဝ်းၼႆ ႁဝ်းယင်းဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ။ ႁႂ်ႈႁၼ်သင်ႇဝေႇၵတြႃး ဢမ်ႇၸႂ်ႈဝႃႈ ဢဝ်သတိၵႂႃႇၸွမ်း ပေႃးၶဝ်ႈလူဝ်ႇဝႃႈၵိူတ်ႇ ပေႃးဢွၵ်ႇလူဝ်ႇဝႃႈတၢႆၼႆ ဢမ်ႇၸႂ်ႈၵေႃႈ ႁႂ်ႈႁဝ်းႁၼ်သၽႃႇဝ ဢၼ်ဢဝ်ၺၢၼ်ႇႁဝ်းဝူၼ်ႉတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ သမ်ႉတေလႆႈတူၺ်းလူမ်းထူၺ်ႈၸႂ်ဢွၼ်တၢင်းလႃႇၼႆ ၵွပ်ႈပိူဝ်ႈဝႃႈ ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်သေႇသေႇ။ မိူဝ်ႈႁဝ်းလုၵ်ႉၵေႃႈလီ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ ၵၢင်ၼႂ်ၸဝ်ႉ တေႃႇထိုင်ၶမ်ႈၼႆႉ ႁဵတ်းၵၢၼ်ယူႇၵူႈၶိင်ႇ ၵူႈဝၼ်း ၵူႈယၢမ်း ၵူႈလိူၼ် ၵူႈပီ ပူၼ်ႉမႃးယဝ်ႉ။ မၼ်းႁဵတ်းၵၢၼ်ယူႇသေႇသေႇ။ သင်ဝႃႈမၼ်းႁဵတ်းၵၢၼ်ယဝ်ႉၼႆၵေႃႈ ပွင်ႇဝႃႈတၢႆယဝ်ႉ လူဝ်ႇၵႂႃႇၵိူတ်ႇမႂ်ႇယဝ်ႉ။ ၵွပ်ႈပိူဝ်ႈမၼ်းယင်းႁဵတ်းၵၢၼ်ယူႇ။ မိူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇ လၵ်ႉၶၼႃႇႁဝ်းယင်းတဵမ်ထူၼ်ႈယူႇၼႆ လူဝ်ႇၶတ်းၸႂ်ႁင်းၽႂ်ႁင်းမၼ်းၼႃႇ။ ၵၢၼ်ဝိပသ်သၼႃႇ လီႁဵတ်းဝႆႉတႄႉတႄႉ။ ထႅင်ႈဢိတ်းၼိုင်ႈၵေႃႈႁဵတ်း မၼ်းဢိတ်းၼိုင်ႈလႆႈဢႃႈ။ ၵွပ်ႈပိူဝ်ႈၽီမရၼ ၶုၼ်တၢႆၼႆႉ ၸွမ်းႁဝ်းယူႇသေႇသေႇ။ မိူဝ်ႈႁဝ်းႁူႉယဝ်ႉၼႆ ႁဝ်းလႆႈထွမ်ႇ ႁဝ်းႁူႉ ႁဝ်းလႆႈႁၼ်ယဝ်ႉၼႆ ႁႂ်ႈႁဝ်းမေႃၵိူတ်ႇသင်ႇဝေႇၵတြႃး ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႂ်းသင်ႇသႃႇဝတ်ႉတုၵ်ႉၶ။ ၵွပ်ႈပိူဝ်ႈဝႃႈ ဢႃႇယုဢသၢၵ်ႈႁဝ်းၼႆႉ မၼ်းၵေႃႈတေယူႇယိုၼ်းယၢဝ်းမွၵ်ႈၵႃႈႁိုဝ်ၵူၺ်း ႁဝ်းယင်းဢမ်ႇႁူႉ။ မၼ်းပဵၼ်ၵၢပ်ႈတီႈဢႃႇယုဢသၢၵ်ႈၵူၼ်းၼႆႉ လူင်းတိၵ်းတိၵ်း မိူဝ်ႈလဵဝ် လူင်းတိၵ်းတိၵ်းဢႃႈ။ 100 ပီလူင်း 1 ပီ၊ 100 ပီလူင်း 1 ပီ၊ 100 ပီလူင်း 1 ပီ တိၵ်းတိၵ်း မိူဝ်ႈလဵဝ် ဢသၢၵ်ႈၵူၼ်းၼႆႉ။ မိူၼ်လိူဝ်သေၵူၼ်းထဝ်ႈဢွၼ်တၢင်းၵႄႈ ဢၼ်ၶဝ်တေဢသၢၵ်ႈယၢဝ်းၵႂႃႇ 80 90 တႄႉ မိူဝ်ႈလဵဝ်ၼႆႉ ပေႃးၵၢပ်ႈမိူဝ်ႈလဵဝ်တႄႉ ဢမ်ႇပေႃးၶႂ်ႈမီးယဝ်ႉဢႃႈ၊ ၶႂ်ႈႁၼ်ၵႄႇၼႃႇဝႃႈ 50 60 ၵေႃႈ တၢႆတိၵ်းတိၵ်းယဝ်ႉဢႃႈ။ လုၵ်ႈဢွၼ်ႇၵေႃႈ ယႂ်ႇဝႆး၊ ဢီႈသင်ၵေႃႈ ယႂ်ႇဝႆးၼႃႇ။ ႁဵတ်းသင်လႄႈဝႃႈ ယႂ်ႇဝႆးၼႆ မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈ ႁဝ်းဝႃႈဝႆႉဝႃႈ ၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ၵူႈသူႇသူႇၼၼ်ႉ မၼ်းၸဝ်ႈၶဝ်မႃးပွင်ႇ မိူဝ်ႈဢႃႇယုဢသၢၵ်ႈၵူၼ်း မၼ်းတေတူၵ်းလူင်းၼၼ်ႉၼႃႇ။ မိူၼ်ၼင်ႇ ၽြႃးပဵၼ်ၸဝ်ႈၵေႃးတမႁဝ်း တီႈႁွင်ႉဝႃႈပဵၼ်ပိၺ်ႇၺႃႇထိၵၼၼ်ႉၵေႃႈ မၼ်းၸဝ်ႈၵေႃႈမႃးတူၺ်း မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ ဢႃႇယုဢသၢၵ်ႈၵူၼ်းၼႆႉ မီးယူႇထိုင် 120 ပီ။ 120 ပီ မၼ်းပဵၼ်ၶျၢၵ်ႈတီႈလူဝ်ႇလူင်းၵႂႃႇတိၵ်းတိၵ်းဢႃႈ။ ပေႃး 120 ပီယဝ်ႉ 100 ပီလူင်း 1 ပီ၊ 100 ပီလူင်း 1 ပီ တိၵ်းတိၵ်းဢႃႈ။ ၵေႃႈလႄႈ ပေႃးပဵၼ် 120 ပီ ပူၼ်ႉမႃးယဝ်ႉ 2560 မိူဝ်ႈပၢၼ်ၽြႃးပဵၼ်ၸဝ်ႈ 45 ဝႃႇ 80 ၵေႃႈပဵၼ် 260 200 2500 2600 ပၢႆ။ 2600 ပၢႆၼႆႉ မၼ်းယွမ်းမႃးယူႇ 100 ပီ ယွမ်း 1 ပီၼႃႇ။ ပေႃး 2600 ၵေႃႈ ယွမ်းမႃးယူႇ 26 ပီယဝ်ႉ။ ဢသၢၵ်ႈၵူၼ်းၼႆႉ မၼ်းထိုင် 100 ဢေႃႈ။ 90 ၸိူင်ႉၼႆၵေႃႈ ၶႅမ်ႉၼႃႇဝႃႈ။ ပေႃးႁဝ်းႁၼ်ၵူၼ်းဢႃႇယု 90 ၼႆၵေႃႈ ပွင်ႇဝႃႈ ၶႅမ်ႉၼႃႇဝႃႈ။ ၵေႃႈၼႆ ပေႃး 100 ပီ ၵၢဝ်ႇၵႂႃႇတၢင်းၼႃႈတိၵ်းတိၵ်းယဝ်ႉၼႆၵေႃႈ ဢသၢၵ်ႈၵူၼ်းၼႆႉ မၼ်းတေလူင်းတိၵ်းတိၵ်းဢႃႈ။ တေမီး 100 ပီပၢႆၼႆႉ ဢမ်ႇမီးယဝ်ႉဢႃႈ။ ၵွပ်ႈပိူဝ်ႈသင်လႃႇၼႆ ပေႃးႁဝ်းမႃးဝူၼ်ႉတူၺ်း ၼႂ်းသမႆ ၼႂ်းၵၢပ်ႈမိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆႉ မၼ်းၵေႃႈဢၢပ်ႈတေပဵၼ်တႄႉယူႇ။ ဢသၢၵ်ႈၵူၼ်းၼႆႉ မၼ်းတေလူင်းတေႃႇထိုင် ပေႃး 10 ပီၼႆႉ တေပဵၼ်တႄႉယူႇ၊ ပေႃး 10 ပီၵေႃႈတၢႆ။ တူၺ်းလွၵ်း မိူဝ်ႈဢွၼ်ႇ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ဢႃႇယုလဵၵ်ႉလဵၵ်ႉဢွၼ်ႇဢွၼ်ႇ 11 12 ၼႆႉၵေႃႈ ပေႃးပဵၼ်သၢဝ်ပဵၼ်မၢဝ်ႇလူင်ယဝ်ႉ။ မၢင်ၵေႃႉၼႆႉ ပေႃးမီးၽူဝ်မီးမေးယဝ်ႉ မိူဝ်ႈလဵဝ်။ မၼ်းမိူၼ်လုၵ်ႈဢွၼ်ႇမိူဝ်ႈၵူႈပွၵ်ႈပွၵ်ႈ၊ လုၵ်ႈဢွၼ်ႇမိူဝ်ႈၵူႈပွၵ်ႈပွၵ်ႈတႄႉ ပေႃးဢမ်ႇၸႂ်ႈ 16 17 18 ၼႆႉ ယင်းပႆႇပဵၼ်မၢဝ်ႇပဵၼ်သၢဝ်တႄႉ။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈယဝ်ႉဢႃႈ၊ မၼ်းမိူၼ်မိူဝ်ႈပွၵ်ႈ။ ဢၼ်ၼႆႉ ယင်းပူၼ်ႉမႃး 10 ပီ 20 ပီၼႆႉၵူၺ်း၊ ယင်းပႆႇဝႃႈပၢၵ်ႇပီတႄႉ။ ၵွပ်ႈပိူဝ်ႈသင်လႃႇၼႆ မၼ်းပဵၼ်ၸိူင်ႉၼင်ႇၼၼ်။ မိူၼ်ၼင်ႇ ဢႃႁၢၼ်ၵၢၼ်ၵိၼ်ႁဝ်း မၼ်းပဵၼ်သၽႃႇဝယဝ်ႉ။ မိူၼ်ၼင်ႇၽၵ်းလႄႈသင်၊ မိူၼ်ၼင်ႇၶဝ်ႈလႄႈသင်၊ မိူၼ်ၼင်ႇၼမ်ႉလႄႈသင်၊ မိူၼ်ၼင်ႇၵႆႇ ၶႆႇ မူ ဝူဝ်း ၵႂၢႆးၼႆႉၵေႃႈ မိူဝ်ႈလဵဝ်မီးဝူဝ်းလႄႈၵႂၢႆးဢႃႈ ပိူၼ်ႈပႆႇႁဵတ်းဢွၵ်ႇလႆႈတိူဝ်ႉၼၼ်ႉ။ ဢဝ်ဢႃႁၢၼ်လဵင်ႉလႄႈ ၵိူတ်ႇဢွၵ်ႇမႃးၼၼ်ႉ မီးဝူဝ်း မီးၵႂၢႆး မီးမူၼႆႉၵေႃႈ မူၼႆႉၵေႃႈ ပိူၼ်ႈႁဵတ်းလႆႈဢႃႈ။ ဢၼ်ဝူဝ်း ဢၼ်ၵႂၢႆး ဢၼ်သတ်းတူဝ်ယႂ်ႇၼႆႉ မၼ်းပႆႇႁဵတ်းလႆႈတိူဝ်ႉ။ ဢၼ်ၵႆႇၼႆႉၵေႃႈ ၵႆႇၶႆႇၼၼ်ႉၼႃႇ မၼ်းလူဝ်ႇမီးတူဝ်ပေႃႈၼႆႉ ပေႃးပၼ်ၵိၼ်ဢႃႁၢၼ်ၵေႃႈ ၶႆႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈသင်လႃႇၼႆ မၼ်းပဵၼ်ယႃတႃႇတေႁဵတ်းႁႂ်ႈမၼ်းယႂ်ႇဝႆး ၸဵဝ်းယႂ်ႇဝႆး။ မိူၼ်ၼင်ႇပိူၼ်ႈလဵင်ႉပႃၼႆႉၵေႃႈ ဢဝ်ဢႃႁၢၼ်လဵင်ႉတိၵ်းတိၵ်းဢႃႈ။ ၼင်ႇႁိုဝ်လႄႈ မၼ်းတေၸဵဝ်းလႆႈယႂ်ႇ တေလႆႈၶၢႆလီၼႆႉ တေၸဵဝ်းလႆႈၶၢႆၼႆႉ တေႁဝ်းမႃးဝူၼ်ႉတူၺ်းလီလီ မၼ်းတၢမ်းသၽႃႇဝမၼ်းၼႆႉ။ ဢႃႁၢၼ်ၵၢၼ်ၵိၼ်ႁဝ်း ဝႃႈၵပ်းၵၢႆႇလွင်ႈပႃ လွင်ႈၼိူဝ်ႉ လွင်ႈၵူႈၸိူဝ်ႉၵူႈလွင်ႈ ဢမ်ႇဝႃႈလွင်ႈၼိူဝ်ႉ ဢမ်ႇဝႃႈလွင်ႈၶဝ်ႈ ဢမ်ႇဝႃႈလွင်ႈႁႆႈလွင်ႈသူၼ်ၼႆႉၵေႃႈ ၵူၼ်းႁဵတ်းႁႆႈႁဵတ်းသူၼ်ၵေႃႈ ၶႂ်ႈႁဵတ်းတိၵ်းတိၵ်းဢႃႈ။ ပေႃးဝႃႈသႂ်ႇယႃၼႆ သမ်ႉလီၼႃႇ သမ်ႉမၢၵ်ႈၼႃႇ။ မၼ်းဢမ်ႇႁူႉၼႃႇဝႃႈ ပေႃးသႂ်ႇၵႂႃႇတိၵ်းတိၵ်း လိၼ်မၼ်းတေလူႉတေလႅဝ်ၼႆ မၼ်းဢမ်ႇႁူႉၼႃႇ။ ယူႇလၢႆဢႃႇယုဢသၢၵ်ႈၵူၼ်းၼႆႉ မၼ်းတေပဵၼ်ၸိူင်ႉၼႆ မၼ်းတေတၢမ်ႇလူင်းတိၵ်းတိၵ်းဢႃႈ။ မၼ်းပေႃးဝႃႈ ၵမ်းၼႆႉ ပေႃးပိူၼ်ႈသႂ်ႇယႃ ၼႂ်းမူ ၼႂ်းၵႆႇ ၼႂ်းၶႆႇ ၼႂ်းၽၵ်း ၼႂ်းယိူဝ်ႈ ၼႂ်းၶဝ်ႈယဝ်ႉၼႆ ပေႃးႁဝ်းမႃးၵိၼ်တိူဝ်ႉၼႆၵေႃႈ ပေႃးဝႃႈပဵၼ်ၵူၼ်းထဝ်ႈၼႆၶႃႈ ဢသၢၵ်ႈပွတ်း ပဵၼ်ယေႃးၵႃႇ ၵူႈၸိူဝ်ႉၵူႈလွင်ႈဢႃႈ။ ပိူၼ်ႈႁွင်ႉဝႃႈ ပဵၼ်ၵႅၼ်ႇသိူဝ်ႇ။ တူၺ်းလွၵ်း ၵူႈပွၵ်ႈပွၵ်ႈ ႁဝ်းဢမ်ႇလႆႈထွမ်ႇလႆႈယိၼ်းၼေႃႈဝႃႈ ၵႅၼ်ႇသိူဝ်ႇပဵၼ်ၸိူင်ႉႁိုဝ် တူၺ်းတူဝ်ပဵၼ်ၸိူင်ႉႁိုဝ်ၼႆ ပူၼ်ႉမႃးမိူဝ်ႈ 20 ပီပၢႆၼႆႉ ယင်းဢမ်ႇယၢမ်ႈယိၼ်းၼႃႇ။ ဢမ်ႇဝႃႈတူၺ်းတူဝ်ဝႃႈ ၵႅၼ်ႇသိူဝ်ႇဝႃႈၸိူင်ႉၼႆ ဢၼ်ဢေႇတႄႉ ယၢမ်ႈယိၼ်းယူႇ တႄႇဝႃႈ တူၺ်းတူဝ်ဝႃႈ ၵႅၼ်ႇသိူဝ်ႇဝႃႈ ပဵၼ်ဢၼ်ၼႆႉဢၼ်ၼၼ်ႉဝႃႈ ဢမ်ႇယၢမ်ႈယိၼ်း။ မိူဝ်ႈလဵဝ်ၼႆႉ မၼ်းမီးယူႇ ၵူႈၸိူဝ်ႉၵူႈလွင်ႈဢႃႈ။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဢႃႁၢၼ်ၵၢၼ်ၵိၼ်ႁဝ်း ယၢင်ႇၵေႃႈ ပိူၼ်ႈသႂ်ႇဢႃႁၢၼ် ယၢင်ႇၵေႃႈ ပိူၼ်ႈသႂ်ႇယႃတိၵ်းတိၵ်းဢႃႈ မိူဝ်ႈလဵဝ်။ ယူႇလၢႆ ပေႃးၵႂႃႇၵိၼ်ယၢင်ႇဢိတ်းၼိုင်ႈၼႆၵေႃႈ ပဵၼ်ယေႃးၵႃႇတိၵ်းတိၵ်းဢႃႈ။ တူၺ်းလွၵ်း ၵမ်းၼမ်ၼမ်ၼႆႉ ၵူၼ်းၼႂ်းဝဵင်းၼႆႉ ၵႆႉပဵၼ်ၼမ်၊ ၵူၼ်းဝၢၼ်ႈၼွၵ်ႈၼႆႉ ပေႃးၵႃႈႁိုဝ်။ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၼွၵ်ႈၼႆႉ ၵိၼ်တၢမ်းသၽႃႇဝ ၽၵ်းၵေႃႈပုၵ်ႇ သႂ်ႇယွၵ်ႇသႂ်ႇယႃယူႇလၢႆလႄႈ ၵၢၼ်ၵိၼ်ၵၢၼ်ဝၢၼ်ႈၼႆႉၵေႃႈ ဢယေးယႂ်ႇယူႇ။ မၼ်းၵပ်းၵၢႆႇလူၺ်ႈ ဢႃႇယုၶွင်ႁဝ်းဢႃႈ ၶွင်ၵိၼ်ၼႆႉ ႁဝ်းလူဝ်ႇမေႃလိူၵ်ႈၵိၼ်ဢၼ်လီ လူဝ်ႇမေႃလိူၵ်ႈၵိၼ်တီႈသၽႃႇဝ ဢၼ်တီႈပိူၼ်ႈသႂ်ႇယႃသႂ်ႇယႃၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈ ယူႇလၢႆၵူၼ်းႁဝ်းၼႆႉ မၼ်းပဵၼ်ယေႃးၵႃႇၶႃႈ ၵူႈၸိူဝ်ႉၵူႈလွင်ႈၵူႈမဵဝ်းဢႃႈ။ ယေႃးၵႃႇၼႆႉ မႃးတိၵ်းတိၵ်းဢႃႈ။ တေႁဵတ်းႁႂ်ႈ ဢႃႇယုဢသၢၵ်ႈႁဝ်းပွတ်းၵေႃႈ ၵွပ်ႈပိူဝ်ႈယေႃးၵႃႇၼႆႉ မၼ်းဢမ်ႇၸႂ်ႈပဵၼ်ယၢင်ႇၼၼ်ၵေႃႈ ယူႇလၢႆတူၺ်းလႄႈ ၵူၼ်းမိူဝ်ႈလဵဝ်ၼႆႉ ၵေႃႈၼႆ ပေႃးလုၵ်ႈဢွၼ်ႇၵိၼ်ၶဝ်ႈၵႂႃႇယဝ်ႉၼႆ မၼ်းၸဵဝ်းယႂ်ႇၼႃႇ ၸဵဝ်းယႂ်ႇၸဵဝ်းသုင် ၵွပ်ႈပိူဝ်ႈဝႃႈ ဢမ်ႇဝႃႈဝူဝ်း ဢမ်ႇဝႃႈယၢင်ႇ ၵူႈၸိူဝ်ႉၵူႈလွင်ႈ ပိူၼ်ႈလဵင်ႉဢႃႁၢၼ်တိၵ်းတိၵ်းၼႃႇ မိူဝ်ႈလဵဝ် ပိူၼ်ႈလဵင်ႉယႃတိၵ်းတိၵ်းၼႃႇ။ ပေႃးလဵင်ႉယႃၵေႃႈ ၸဵဝ်းယႂ်ႇ။ ၵေႃႈၼႆ ပေႃးလုၵ်ႈဢွၼ်ႇၵႂႃႇၵိၼ်ၼႆၵေႃႈ ဢဝ် ၸဵဝ်းယႂ်ႇၼႃႇ လုၵ်ႈဢွၼ်ႇၼႆႉ။ ပေႃးၵူၼ်းထဝ်ႈၵိၼ်ၼႆ မၼ်းၸၢင်ႈယႂ်ႇဢဝ်လူး။ ၵေႃႈၼႆ မၼ်းၵေႃႈသမ်ႉၵႂႃႇၶွၼ်ႈယူႇၼႂ်းၼိူဝ်ႉၼႂ်းတူဝ်ႁဝ်း သမ်ႉပဵၼ်ယေႃးၵႃႇ။ ယူႇလၢႆၼႆႉၵေႃႈ မၢၼ်ႇတႄႉယူႇ။ မၢၼ်ႇၸိူင်ႉႁိုဝ်လႃႇၼႆ ဢသၢၵ်ႈၼႆႉ ပေႃးဝႃႈၼႆ မၼ်းတေလူင်းတေႃႇထိုင် ပေႃး 10 ပီဝႃႈ ဢသၢၵ်ႈၵူၼ်းႁဝ်းၼႆႉ မၼ်းတေလူင်းလူင်းၼႆႉ 100 ပီယွမ်း 1 ပီ 100 ပီယွမ်း 1 ပီၼႆႉ တေလူင်းတေႃႇထိုင် 10 ပီဝႃႈ။ ပေႃးၵိူတ်ႇမႃး ဝၼ်းသွင်ဝၼ်းၵေႃႈ တေယႂ်ႇၵမ်းလဵဝ်ၵေႃႈ ဢမ်ႇႁူႉ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းမၼ်းတၼ်းသမႆတိၵ်းတိၵ်းဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပေႃးဝႃႈယွမ်း 10 ပီယဝ်ႉၼႆ ၵူၼ်းၼႆႉတေမိူၵ်ႈတေလိူင်ႇၼႃႇ။ သႃႇသၼႃႇတႄႉ မၼ်းဢမ်ႇမီးယဝ်ႉဢႃႈ၊ ပုတ်ႉထသႃႇသၼႃႇဝႃႈတႄႉ ဢမ်ႇမီးဢႃႈ။ တေႃႇဢႃႇယုဢသၢၵ်ႈၵူၼ်း မွၵ်ႈဢႃႇယုၵႄႇတီႈသုတ်းၵေႃႈ မွၵ်ႈ 50 ပီၵေႃႈ သႃႇသၼႃႇၼႆႉႁၢႆယဝ်ႉဢႃႈ။ ၵူၼ်းၼႆႉ ပေႃးထိုင်ၶိင်ႇၼၼ်ႉမႃး ဢႃႇယု 50 ပီၵေႃႈ ထဝ်ႈယဝ်ႉဢႃႈ၊ တူဝ်တၢႆယဝ်ႉဢႃႈ။ ပေႃးဝႃႈ သႃႇသၼႃႇႁၢႆၵႂႃႇယဝ်ႉၵေႃႈ မိူဝ်ႈလဵဝ်ၼႆႉ ၶဝ်ႈမႃးၶိုင်ႈၼိုင်ႈၵေႃႈ ဢသၢၵ်ႈၵူၼ်းၼႆႉၵေႃႈ မီးလႆႈမွၵ်ႈၵႃႈ 90 ၸိူင်ႉၼႆၵူၺ်း။ ၵေႃႈၼႆ ပေႃးၵႂႃႇထႅင်ႈၶိုင်ႈၼိုင်ႈၵေႃႈ တတ်းၵႂႃႇထႅင်ႈ 25 ပီ ပေႃးၶိုင်ႈ 2500 ဢဝ် 3000 ပေႃး 3000 ၵေႃႈ တတ်းၵႂႃႇထႅင်ႈ 30 ပီ ၵေႃႈတေၶၢင်ႉၼႂ်း 60 ပီ။ ဢသၢၵ်ႈၵူၼ်းၼႆႉ တေလႆႈမွၵ်ႈၵႃႈ 50 60 ၸိူင်ႉၼႆၵူၺ်း ၵေႃႈတေတၢႆ။ ၵေႃႈၼႆ ပေႃးပီယၢဝ်းၶၢဝ်းႁိုင်ၵႂႃႇလီလီ ဢသၢၵ်ႈၵူၼ်းၼႆႉ တေလူင်း လူင်း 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 တေႃႇထိုင် 10 ပီ ၵူၼ်းၼႆႉ တေမိူၵ်ႈလိူင်ႇၵၼ်ၼႃႇ။ ပေႃးဝႃႈ 10 ပီယဝ်ႉၼႆၵေႃႈ မၼ်းတေထိုင်တီႈသုတ်းသုတ်းမၼ်းယဝ်ႉ။ ၵေႃႈၼႆၵေႃႈ ၸင်ႇတေဢၼ်ၸႃႉဢိမ်ႇဝိူဝ်ႇၼၢႆႇ လွင်ႈဢၼ်တေၶိုတ်းၵၢပ်ႈၶိုတ်းပႃၼႃႈၼႆႉ သမ်ႉၶဝ်ႈထိူၼ်ႇၶဝ်ႈပႃႇ ၵႂႃႇၸၢင်ႈၵႂႃႇၵမ် ဢဝ်လၢႆးသမထၶိုၼ်း။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆၼႆ 100 ပီ သမ်ႉၶိုၼ်ႈ 1 ပီ 100 ပီ သမ်ႉၶိုၼ်ႈ 1 ပီ တေႃႇထိုင်ပေႃးဢသင်ႇၶႆႇ ဢသၢၵ်ႈၵူၼ်းၼႆႉ ႁႃတီႈသုတ်းမၼ်းဢမ်ႇမီးဝႃႈ ဢသၢၵ်ႈၼႆႉတေယၢဝ်းၼႃႇ။ ယူႇလၢႆမၼ်းၵေႃႈ ဢမ်ႇငၢႆႈငၢႆႈမႃးၵေႃႈ ၵၢၼ်ၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းသမ်ႉတေယူႇမွၵ်ႈၵႃႈႁိုဝ်ၵူၺ်းၼႆ ႁဝ်းၵေႃႈ 40-50 ပီတၢင်းၼႃႈၼႆႉ ႁဝ်း ထၢင်ႇ 50-60 ပီတၢင်းၼႃႈၼႆႉ ၵႂႃႇၵၼ်မူတ်းယဝ်ႉ မၼ်းဢမ်ႇမီးယဝ်ႉ။ ဢမ်ႇလူဝ်ႇဝႃႈ 100 ပီဢႃႈ 50-60 ပီတၢင်းၼႃႈၵေႃႈ တၢႆၵၼ်မူတ်းယဝ်ႉ ဢမ်ႇထူပ်းဢမ်ႇၺႃးၵၼ်ယဝ်ႉ။ လႄႈ ႁဝ်းမႃးထူပ်းၺႃး သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လူဝ်ႇၶတ်းၸႂ် ဢဝ်ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႃႇ ဢမ်ႇလူဝ်ႇၵႂႃႇၼႄဝႃႈ ႁဝ်းဢမ်ႇထူပ်းတူဝ်ၽြႃးပဵၼ်ၸဝ်ႈ ႁဝ်းဢမ်ႇထူပ်းၶၼ်ႇထႃႇၽြႃးပဵၼ်ၸဝ်ႈ ႁဝ်းဢမ်ႇထူပ်းသေတႃႉၵေႃႈ ႁဝ်းၵေႃႈထူပ်းဢဝ်လူး မိူဝ်ႈလဵဝ် ထမ်ႇမထႃႇတု ထမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထ ၺႃးဢဝ်လူး ထူပ်းဢဝ်လူး။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၵေႃႈ တေပဵၼ်ၸိူင်ႉၼႆၵူၺ်း မၼ်းၵေႃႈႁဵတ်းၵၼ်ယူႇ။ တႄႉမၼ်းၵေႃႈလီလီၼိုင်ႈ ၽြႃးပဵၼ်ၸဝ်ႈႁူႉၼၼ်ႉၼႃႇ ၵေႃႉလႂ်မၼ်းတေလႆႈတြႃးဢၼ်လႂ်ၼႆ မၼ်းၸဝ်ႈတေၶျွတ်ႈလႆႈၼၼ်ႉၼႃႇ။ မၢင်ၵေႃႉၵေႃႈ မၼ်းၸဝ်ႈၵေႃႈဢမ်ႇၶျွတ်ႈလႆႈၵေႃႈ မီးတင်းၼမ်ဢေႃႈ။ ပေႃးဢမ်ႇလႆႈသၢင်ႈပႃႇရမီႇၸွမ်းၵၼ်မႃးၵေႃႈ ဢမ်ႇၶျွတ်ႈလႆႈမိူၼ်ၵၼ် ၽြႃးပဵၼ်ၸဝ်ႈၵေႃႈ ဢၼ်သွၼ်ယၢပ်ႇၵေႃႈမီးယူႇ။ သင်ဝႃႈမၼ်းၸဝ်ႈၶျွတ်ႈလႆႈၵူႈၵေႃႉၵေႃႉၼႆ တႄႉႁဝ်းၵေႃႈဢမ်ႇလူဝ်ႇမႃးၵိူတ်ႇယဝ်ႉဢေႃႈ။ မိူၼ်ၼင်ႇတေႇဝတၢတ်ႈ ပဵၼ်လုၵ်ႈပီႈလုၵ်ႈၼွင်ႉၵၼ် မၼ်းၵေႃႈယင်းဢမ်ႇၶျွတ်ႈလႆႈ ယင်းၵႂႃႇတူၵ်းၼႃႇလၢႆးယူႇၼႃႇ။ ႁဝ်းဝူၼ်ႉတူၺ်းဢၼ်ၼၼ်ႉၼႃႇ သွၼ်တႄႉသွၼ်လႆႈ ဝႃႈတႄႉဝႃႈလႆႈ တႄႇဝႃႈတေၸွႆႈႁဵတ်းပၼ်ၵၼ်လႆႈၼႆႉ မၼ်းဢမ်ႇလႆႈ။ ပေႃးလႆႈႁတ်းၵေႃႈမၼ်းလႆႈ။ ယူႇလၢႆ ယႃႇပေမုင်ႈမွင်းယဝ်ႉ။ ဢရိယမဵတ်ႉတႆႇ ဢၼ်ဝႃႈၼၼ်ႉ ဢူဝ်ႈ မၼ်းငၢႆႈငၢႆႈ ႁဝ်းတေၵႂႃႇပဵၼ်သင်ၼႆ ဢမ်ႇႁူႉ။ လူင်းဢသၢၵ်ႈလူင်းထိုင် 10 ပီ ပေႃး 10 ပီယဝ်ႉၼႆ သမ်ႉၶိုၼ်ႈ 100 ပီ ၶိုၼ်ႈ 1 ပီ တေႃႇထိုင်ဢသင်ႇၶႆႇယ။ ဢသင်ႇၶႆႇၼႆႉ မၼ်းၼပ်ႉၶပ်ႉဢမ်ႇလႆႈၵမ်းလဵဝ် ဢသင်ႇၶႆႇၼၼ်ႉ။ ၵေႃႈလႆႈႁႂ်ႈမႃးသၢၵ်ႈ သမ်ႉၵူၼ်းၼၼ်ႉၸႃႉၼႆႉ မႃးသမ်ႉလူင်း လူင်းတေႃႇထိုင်ပေႃး 100,000 ပီဢႃႈ သမ်ႉလူင်းၶိုၼ်ႈၼႃႇ 100,000 ပီ။ ပေႃးလူင်းၶိုၼ်ႈ 100,000 ပီယဝ်ႉၼႆၵေႃႈ ဢရိယမဵတ်ႉတႆႇၼႆႉ ၸင်ႇတေမႃးၵိူတ်ႇ။ ဢူဝ်ႈ မၼ်းငၢႆႈငၢႆႈ ႁဝ်းတၢႆႁဝ်းၵိူတ်ႇ တၢႆႁဝ်းၵိူတ်ႇၼႆႉ ၵွင်လုၵ်ႈႁဝ်းၼႆႉ မၼ်းတေတဵမ်ၵႂႃႇၼႂ်းလူၵ်ႈၼႆႉမူတ်းဢႃႈ။ ႁဝ်းသမ်ႉတေၵႂႃႇပဵၼ်သင်ၵေႃႈ ယင်းဢမ်ႇႁူႉ။ တေလႆႈထူပ်းလႆႈၺႃး တေလႆႈထူပ်းလႆႈၺႃး ႁဝ်းၵေႃႈယင်းဢမ်ႇႁူႉ။ ယၢပ်ႇဢႃႈ တႃႇတေလႆႈၺႃးၼႆႉ။ ၵွပ်ႈပိူဝ်ႈဝႃႈ ၽြႃးၵူႈသူသူၼႆႉ ၵိူတ်ႇမိူင်းၵလႃး မိူင်းမူၼ်း ဢမ်ႇၸႂ်ႈမႃးၵိူတ်ႇမိူင်းတႆးၼေႃႈ။ ၵူၼ်းၵေႃႉၵတ်ႉၶႅၼ်ႇ မႃႉၵတ်ႉၶႅၼ်ႇ ၸၢင်ႉၵတ်ႉၶႅၼ်ႇ ၵူၼ်းၵေႃႉႁတ်းႁၢၼ်ၼႆႉ ၵိူတ်ႇမိူင်းၵလႃး မိူင်းမူၼ်းဢႃႈ။ ၸဝ်ႈပႃႇရမီႇၼႆႉ ၵိူတ်ႇမိူင်းၵလႃး မိူင်းမူၼ်းဢႃႈ။ မၼ်းၵိူတ်ႇမိူင်းတႆး မိူင်းတႆးၼႆႉဢမ်ႇမီး။ မိူင်းၵလႃးၼႆႉ ပိူၼ်ႈမီးၵူၼ်းပဵၼ်ႁဵင်ႁဵင်လၢၼ်ႉပၢႆ ပိူၼ်ႈႁဵတ်းသင်ၵေႃႈႁဵတ်းတႄႉတႄႉ ပိူၼ်ႈဢမ်ႇလေႃးလႄးၵၼ်။ တုၵ်ႉၶၵေႃႈတုၵ်ႉၶတႄႉတႄႉ သထေးၵေႃႈသထေးတႄႉတႄႉ မိူင်းၵလႃးၼႆႉ။ မိူင်းတႆးႁဝ်းသမ်ႉမီးလၢႆၵေႃႉဝႆႉ ပေႃးတေမႃးဝႃႈသိုဝ်ႈသိုဝ်ႈ။ ပေႃးမႃးဢၢၼ်ႇၼပ်ႉၶပ်ႉၵူၼ်းတူၺ်းၼႆႉ တင်းမိူင်းၼႆႉ တေမီးမွၵ်ႈ 60-70 လၢၼ်ႉၼႆႉ ၼႂ်းမိူင်းမၢၼ်ႈပႃးပိုၼ်ႉၼႆႉ ယင်းပဵၼ်ၵူႈၶိူဝ်းၶိူဝ်းၵၼ်။ ၽြႃးပဵၼ်ၸဝ်ႈဢမ်ႇမႃးၵိူတ်ႇလူး တီႈၼႆႈ။ ယူႇလၢႆလႄႈ ႁဝ်းလႆႈမႃးထွမ်ႇမႃးယိၼ်း ႁဝ်းလႆႈႁၢင်ႈလႆႈပၢႆမၼ်းၵေႃႈ ထိုဝ်ဝႃႈ ပွင်ႇဝႃႈ ၵၢမ်ႇၵုသူဝ်ႇႁဝ်းလီၼႃႇ တီႈႁဝ်းလႆႈမႃးထူပ်းၺႃးဢၼတ်ႉတၼႆႉ ပဵၼ်ဝႃႇတၽြႃးပဵၼ်ၸဝ်ႈ ပဵၼ်တူဝ်တႅၼ်းၶွင်ၽြႃးပဵၼ်ၸဝ်ႈၼႆႉ ဢၼတ်ႉတ။ ယူႇလၢႆ လူဝ်ႇမုင်ႈမွင်းဢဝ်ၸၢတ်ႈၼႃႈ လူဝ်ႇဢဝ်ၸၢတ်ႈၼႆႉၵမ်းလဵဝ် ႁဵတ်း ၶတ်းၸႂ်ႁဵတ်းၵႂႃႇ မႅၼ်ႈၵေႃႈ ယႃႇပေႁႂ်ႈသုမ်းၼႆႉ။ ႁဝ်းၼင်ႈၵႂႃႇ တၢမ်းပုၵ်ႉၵတိ ဢၼ်လမ်ႇလွင်ႈမၼ်းတႄႉ ႁဝ်းယႃႇပေၽိုၼ်ႉၵၼ် ၼင်ႈၵႂႃႇ ၵူတ်းဢဝ် ယႃႇပေၽိုၼ်ႉ။ ပေႃးၽိုၼ်ႉၼႆႉ ဢမ်ႇလီ၊ ပေႃးၽိုၼ်ႉၼႆႉ ဢမ်ႇလီ။ ပေႃးႁဝ်းၼင်ႈၵႂႃႇ ပေႃးႁဝ်းဢမ်ႇၽိုၼ်ႉၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းဢႃႈ။ ၵမ်းၼႆႉ ႁဝ်းသမ်ႉတူဝ်းၵႂႃႇ မွၵ်ႈၵႃႈ 15 မိၼိတ်ႉ ၶွႆးၼႃႇလီႇ 1 ၸူဝ်ႈမူင်း 1 ၼႃႇလီႇၼႆႉၵေႃႈ ဢၼ်ၼၼ်ႉပဵၼ်ၼမ်ႉမႅတ်ႈႁဝ်း။ ပေႃးမၼ်းပူၼ်ႉလိူဝ်ၵႂႃႇဢိတ်းၵေႃႈ ယႃႇပေၸႂ်လမ် ၵွပ်ႈပိူဝ်ႈဝႃႈ မၼ်းပဵၼ်ၼမ်ႉမႅတ်ႈႁဝ်း။ ႁဝ်းမႃးယူႇသေသေ ႁဝ်း မၢင်ပွၵ်ႈႁဝ်းၵေႃႈ ယႃႇပေဝႃႈ ႁဝ်းတေလႆႈဢလၢင်းဢႃႈ ယင်းသုမ်းၵူႈၶိင်ႇဢႃႈ သုမ်းၵူႈဝၼ်းယူႇဢႃႈ တီႈႁဝ်းႁဵတ်းၵၼ်ၼႆႉ ႁဝ်းယင်းဢမ်ႇဢူတ်းလႆႈ ႁဝ်းယင်းၼိုင်ၼိုင်ၽိုၼ်ႉၽိုၼ်ႉယူႇ။ ယူႇလၢႆ ဢၼ်တီႈၸဝ်ႈႁဝ်းဝႃႈဝႆႉဝႃႈ ဢမ်ႇမႅတ်ႈၵေႃႈ ယႃႇပေႁႂ်ႈသုမ်းတိုၼ်းၼၼ်ႉ ႁဝ်းယႃႇပေၽိုၼ်ႉၼႃႇ။ ႁဝ်းတင်ႈဢထိထၢၼ်ႇ ႁဝ်းၼင်ႈဢၼ်လႂ် ႁဝ်းၵေႃႈၼင်ႈၵႂႃႇၼႆလီ။ မိူဝ်ႈလႂ်ပေႃးၸႂ်ႁဝ်းသူႈမႃး ၸႂ်ႁဝ်းၶႂ်ႈႁဵတ်းမႃးၼႆၵေႃႈ မိူဝ်ႈၼၼ်ႉႁဵတ်း ယႃႇပေၵႂႃႇ မီးၵေႃႉ မီးၵေႃႉ မီးၵူႈ မီးၵူႈ ယဝ်ႉႁဵတ်းၵႂႃႇတိၵ်းတိၵ်း မၼ်းပဵၼ်ၶွင်ႁဝ်းဝႆႉ။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး ၽႂ်ႁတ်းၵေႃႈမၼ်းလႆႈ ဢၼ်မဵဝ်းၼႆႉ မၼ်းဢမ်ႇၸွႆႈၵၼ်လႆႈ။ ဢမ်ႇမီးၵေႃႉ ဢမ်ႇမီးၵူႈ ဢၼ်ၼႆႉပဵၼ်ဢၼ်တရၢႆးဝိပသ်သၼႃႇ။ ၵၢင်ၶမ်ႈၵၢင်ၶိုၼ်း ၵူဝ်ၽီၵူဝ်ၽဵတ်ႇ ဢၼ်ၼႆႉပဵၼ်ဢၼ်တရၢႆးဝိပသ်သၼႃႇသဵင်ႈသဵင်ႈ။ ပိူၼ်ႈႁွင်ႉဝႃႈ ဝိၸိၵိတ်ႉသႃႇ ထိၼမိတ်ႉထ ၶဝ် ၵုၵ်ႉၵုၸ်ႉၸ ၵူဝ် ယူႇလႄႈ ႁဝ်းၵၢမ်ႇလီ ဝုၼ်မီးၼႃႇ ၼႆႉ ႁဝ်းမႃးထူပ်းၼႆႉ ငၢႆႈငၢႆႈ။ ဢသၢၵ်ႈၵူၼ်းၼႆႉ တေပွတ်းတိၵ်းတိၵ်းဢႃႈ၊ မၼ်းဢမ်ႇၸႂ်ႈတေယၢဝ်း။ ယေႃးၵႃႇၵေႃႈ တေမႃးၵူႈၸိူဝ်ႉၵူႈလွင်ႈဢႃႈ။ ယူႇလၢႆပိူၼ်ႈဝႃႈ ပေႃးမိူဝ်ႈပၢၼ်ဢရိယမဵတ်ႉတႆႇမႃးၵိူတ်ႇၼႆႉ ၶဝ်ႈၼႆႉ ဢမ်ႇမီးဢႃႈဝႃႈ၊ မၼ်းတေပဵၼ်ၶဝ်ႈၶႄႇမူတ်းမူတ်းဢႃႈ၊ ပိူၼ်ႈတေၵိၼ်ၶဝ်ႈၶႄႇၵူၺ်း။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ႁဝ်းမႃးဝူၼ်ႉတူၺ်းၵေႃႈ ဢၢတ်ႈတေၸႂ်ႈယူႇဢႃႈ။ ႁဝ်းပုၵ်ႇၶဝ်ႈပုၵ်ႇၼႃးၵေႃႈ လူဝ်ႇသႂ်ႇၽုၼ်ႇၶၢဝ်ဢႃႈ၊ လူဝ်ႇသႂ်ႇယႃတိၵ်းတိၵ်းဢႃႈ လုၵ်ႈမိူဝ်ႈလဵဝ်။ မိူင်းၶႄႇၼႆႉ ပေႃးဢမ်ႇၸၢင်ႈပုၵ်ႇၵေႃႈ မိူဝ်ႈလဵဝ် ပဵၼ်ၽၵ်းပဵၼ်ယိူဝ်ႈၸိူင်ႉၼႆ ၶဝ်မႃးဢဝ်မိူင်းႁဝ်းၵႂႃႇၼႆႉ မိူင်းၶဝ်ၼႆႉ ၶဝ်သႂ်ႇယႃပူၼ်ႉတီႈၼၼ်ႉလႄႈ မၼ်းပုၵ်ႇလႆႈဢႃႈ၊ ၽၵ်းၵေႃႈဢမ်ႇၶိုၼ်ႈယဝ်ႉဢႃႈ။ မၼ်းၵေႃႈတေပဵၼ်လႆႈဢႃႈ။ ဝၼ်းၼႃႈမႃးၼႆႉ ၶဝ်ႈၼႆႉ ႁဝ်းတေဢမ်ႇလႆႈၵိၼ်ယဝ်ႉဢႃႈ။ ပေႃးပၢၼ်ၽြႃးဢရိယမဵတ်ႉတႆႇၶဝ်မႃး ၽြႃးပဵၼ်ၸဝ်ႈဢရိယမဵတ်ႉတႆႇမႃးၵိူတ်ႇၼႆႉ တေလႆႈၵိၼ်ၶဝ်ႈၶႄႇယဝ်ႉဢႃႈ။ ၶဝ်ႈၼႆႉ ပိူၼ်ႈဢမ်ႇႁူႉၸၵ်းယဝ်ႉဢႃႈ။ မၼ်းၵေႃႈတေပဵၼ်တႄႉဢႃႈ ႁဝ်းမႃးဝူၼ်ႉတူၺ်းၼႆႉ။ ပေႃးဝၢႆးသေ ဢရိယမဵတ်ႉတႆႇ ပေႃႇၵိူတ်ႇၶိုၼ်ႈမႃးယဝ်ႉၼႆႉ မႃးၶျွတ်ႈသတ်ႉတဝႃႇတင်းမူတ်းတင်းသဵင်ႈ ပူၼ်ႉမူတ်းယဝ်ႉၼႆႉ ပၸ်ႉၸေႇၵပုတ်ႉထႃႇသမ်ႉၵိူတ်ႇ။ ပေႃးပၸ်ႉၸေႇၵပုတ်ႉထႃႇၵိူတ်ႇယဝ်ႉၼႆႉၵေႃႈ လူၵ်ႈၼႆႉတေလၢင်ႉပႅတ်ႈဢႃႈ။ လူၵ်ႈၵမ်ႇၽႃႇၼႆႉ တေလၢင်ႉပႅတ်ႈမူတ်းဢႃႈ။ ဢမ်ႇမီးယဝ်ႉဢႃႈ လူၵ်ႈတီႈႁဝ်းယူႇၼႆႉ။ မီးဢႃႈ ၼႂ်းၵၢပ်ႈၼိုင်ႈၵၢပ်ႈၼိုင်ႈ မၼ်းတိုၼ်းတေလၢင်ႉၼႆႉတီႈၼႆႈ။ မိူဝ်ႈၼၼ်ႉမႃးၼႆႉ ၵူဝ်တၢႆမႃး သၢင်ၶဝ်ၸင်ႇတေမႃးမွၵ်ႇ ၵူၼ်းဝၢၼ်ႈၵူၼ်းမိူင်း ပဵၼ်သတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ဢွၵ်ႇၼၼ်ႉၼႃႇ။ ဢႃႇၼႃႇပႃႇၼသတိၼၼ်ႉၼႃႇ တူၺ်းလူမ်းၶဝ်ႈၸႂ်ထူၺ်ႈဢွၵ်ႇတိၵ်းတိၵ်းၵူၺ်း။ ပေႃးယဝ်ႉ ပေႃးတၢႆယဝ်ႉ တၢႆပဵၼ်သတ်း တၢႆပဵၼ်ၵူၼ်းယဝ်ႉၼႆႉ ၶိုၼ်ႈၵႂႃႇမိူင်းသၢင်မူတ်းမူတ်း။ ယူႇလႄႈ ႁဝ်းပဵၼ် ႁဝ်းယၢမ်ႈႁဵတ်းၵၼ်မႃးမူတ်းယဝ်ႉ ဢႃႇၼႃႇပႃႇၼသတိၼၼ်ႉ ႁဝ်းၵေႃႈပဵၼ်သၢင်ၵၼ်မႃးမူတ်းယဝ်ႉ။ ၽီၵေႃႈယင်းတေတၢႆၼႃႇ ၽီၵေႃႈ ၾႆးၼႆႉ မၼ်းတေမႆႈၼႂ်းလူၵ်ႈဢမ်ႇၵႃးၼႆႉ ၼႂ်းဢပႃႇယသီႇၽုမ်ႇမိၼႆႉ မႆႈမူတ်းမူတ်းဢႃႈ ဢမ်ႇလိူဝ်သင်ဢႃႈ။ မိူင်းၶူင်းၵၢင်ၵေႃႈတေမႆႈ မိူင်းၽီႁူၵ်းၶူင်းၵေႃႈမႆႈ မႆႈၵႂႃႇထိုင်မိူင်းသၢင်ပုၼ်ႉၼႃႇ မိူင်းသၢင်ႁႃႈၸၼ်ႉၼႆႉ ႁႃႈပုင်ႇၵေႃႈမႆႈၵႂႃႇ။ သမ်ႉလူဝ်ႇတူၺ်းဢႃႇၼႃႇပႃႇၼသတိဢႃႈ တူၺ်းလူမ်းၶဝ်ႈဢွၵ်ႇႁႂ်ႈယဝ်ႉၵေႃႈ ဢၼ်ၸႃႉပဵၼ်သတ်ႉတဝႃႇတင်းမူတ်းတင်းသဵင်ႈ ဢၼ်ၸႃႉပဵၼ်ဢီႈသင်ၵေႃႈယဝ်ႉဢႃႈ ဢၼ်ၸႃႉပဵၼ်မႃ ပဵၼ်မႅဝ်း ပဵၼ်ပဵတ်း ပဵၼ်ၵႆႇ ပဵၼ်ဝူဝ်း ပဵၼ်ၵႂၢႆးၼႆႉ ႁူႉၵႂၢမ်းမူတ်းဢႃႈ။ ႁူႉၵႂၢမ်းၵၼ်မူတ်းဢႃႈ။ ဢမ်ႇၶႃႈ ဢမ်ႇႁႅမ် ဢမ်ႇႁဵတ်းသင်ၵၼ်ဢႃႈ။ ပေႃးထိုင်ၶိင်ႇၼၼ်ႉမႃး ၼႂ်းၶၢဝ်းတၢင်း 100,000 ပီဢႃႈ လူၵ်ႈတေတႅၵ်ႇယဝ်ႉၼႆ သၢင်ၶဝ်မႃး ပၢဝ်ႇႁွင်ႉၵႂႃႇၼႂ်းတူဝ်ၵမ်ႇၽႃႇမူတ်းဢႃႈ။ ယူႇလၢႆ ႁဝ်းၺႃးမႃးၵၼ်မူတ်းယဝ်ႉ ဢၼ်ၼၼ်ႉ ယူႇလၢႆ ႁဝ်းပဵၼ်မႃးမူတ်းယဝ်ႉ သၢင်ၼၼ်ႉ မၼ်းပဵၼ်ၶွင်ၵဝ်ႇႁဝ်းမူတ်းမူတ်းယဝ်ႉ။ ယူႇလၢႆ လူဝ်ႇတူၺ်းဢဝ် လူမ်းၶဝ်ႈဢွၵ်ႇ ဢႃႇၼႃႇပႃႇၼသတိၼၼ်ႉ တူၺ်းဢၼတ်ႉတၼႆႉတိ တူၺ်းတုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ဢၼ်ၼႆႉ ပဵၼ်ဢၼ်တႄႉမၼ်း ႁဝ်းတေဢွၵ်ႇမူၼ်ႉပူၼ်ႉတုၵ်ႉၶ။ ၼႆႉ ယူႇလၢႆၼႆႉ ၵၢမ်ႇႁဝ်းလီ ဝုၼ်ႁဝ်းမီးၼႃႇဝႃႈ ႁဝ်းမႃးၺႃး ၽြႃးၵေႃးတမ ပဵၼ်ပိင်ႇၺႃႇထိၵ ဢဝ်ပိင်ႇၺႃႇၼမ်းၼႃႈၼႆႉ ႁဵတ်းၵၢၼ်မၼ်း မၼ်းငၢႆႈၼႃႇ။ ပေႃးႁတ်း ႁဝ်းဢူတ်းလႆႈ ႁဝ်းယိူၼ်ႉလႆႈၼႆ ႁဝ်းၵေႃႈတေထိုင်တီႈထိုင်တၢင်းၼႃႇ။ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ မိူၼ်ၼင်ႇႁဝ်းၼင်ႈၽႃႇဝၼႃႇႁႃၼႆႉ ဢဝ်သမႃႇထိထိႁႃ ပေႃးႁႃယဝ်ႉ လူဝ်ႇလႆႈႁၼ် ဢတ်ႉတၼႆႉ မၼ်းၵေႃႈမီးၽူဝ်မီးမေး မီးလုၵ်ႈမီးလၢၼ်ယူႇ မီးလၢႆလၢႆၵေႃႉယူႇ။ မိူဝ်ႈႁဝ်းယၢင်ႈတၢင်းမိူဝ်းၼႆႉၵေႃႈ ႁဝ်းၵေႃႈႁၼ်ယူႇ ပဵၼ်သၢမ်သီႇႁႃႈဢၼ်ယူႇ။ မိူၼ်ၼင်ႇမီး ဢတ်ႉတမၼ်းၸွမ်းႁဝ်းၼၼ်ႉ မၢင်ပွၵ်ႈၵေႃႈမီး မိူဝ်ႈမႂ်ႇမႂ်ႇ ႁဝ်းပႆႇႁၼ်ၸဵပ်းတႄႉၼၼ်ႉ မၢင်ပွၵ်ႈၵေႃႈ ၵႂႃႇဝူၼ်ႉထိုင် လွင်ႈၽူဝ် လွင်ႈမေး လွင်ႈလုၵ်ႈ လွင်ႈတဝ်ႈ လွင်ႈႁေႃ လွင်ႈႁိူၼ်းၼႆႉ ၵေႃႈမီးဝႆႉသီႇႁႃႈႁူၵ်းဢၼ်ယူႇ။ ၵေႃႈၼႆ ပေႃးဝႃႈလိုၵ်ႉၶဝ်ႈ လိုၵ်ႉၶဝ်ႈၼႆႉ သမ်ႉမႃးဝူၼ်ႉလွင်ႈႁူဝ် ႁူဝ်ၼိုင်ႈပွတ်း မိုဝ်းသွင်ၶွၼ် တူဝ်ၼိုင်ႈဢၼ် ၶႃသွင်ဢၼ် မႃးႁုပ်ႈၸူးယဝ်ႉၼႆႉ မၼ်းမီးႁူၵ်းပွတ်းၼႆႉ ၼႂ်းတူဝ်ၼၼ်ႉ။ မိူၼ်ၼင်ႇဢၼ်ႁဝ်းယၢင်ႈၵႂႃႇ ၽၢႆးႁိူဝ်းၵႂႃႇၼႆႉၵေႃႈ မၼ်းၵေႃႈမီးႁိူဝ်းႁူၵ်းလမ်းယူႇ မီးႁိူဝ်းႁူၵ်းလမ်းယူႇ မိူဝ်ႈႁဝ်းၽၢႆးၵႂႃႇၼၼ်ႉ။ ၼင်ႇႁိုဝ်လႄႈ မၼ်းတေၸူးပဵၼ်ဢၼ်ၼိုင်ႈဢၼ်လဵဝ် ပဵၼ်လမ်းလဵဝ်ၼၼ်ႉၼႆႉ လူဝ်ႇလႆႈမီးမၵ်ႉၼႃႇသမႃႇထိထိၼၼ်ႉၼႃႇ။ ၵေႃႈၼႆ ပေႃးဝႃႈမၼ်းမီးပဵၼ်လၢႆဢၼ် လၢႆဢၼ်ပူၼ်ႉတီႈၼႆႉ ၼႆႉမၼ်းၵႂႃႇလႆႈ ၼိပ်ႉပၢၼ်ႇၼႃႇ။ ႁိူဝ်းၼၼ်ႉၵေႃႈမိူၼ်ၵၼ်ၼႃႇ။ ပေႃးဝႃႈမၼ်းမီးပဵၼ်သွင်သၢမ်သီႇႁႃႈႁူၵ်းဢၼ်ၼႆႉ မၼ်းၵႂႃႇလႆႈၸွမ်းၵၼ်။ မၼ်းလူဝ်ႇလႆႈၸူးၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ။ မၼ်းၵေႃႈမိူၼ်ၼင်ႇ ၵူၼ်းၶိူဝ်းလႂ်ၶိူဝ်းၼၼ်ႉၼႃႇ ပေႃးႁၵ်ႉၵၼ်ဢဝ်ၵၼ်ပဵၼ်ၼိုင်ႈယဝ်ႉၼႆၵေႃႈ တႃႇပိူၼ်ႈတေမႃးတဵၵ်းတဵင်ႁဝ်းဢမ်ႇမီး။ တႃႇဢၼ်ႁဝ်းတေၵႂႃႇတၢင်းၼႃႈၵေႃႈငၢႆႈ လူမ်လူမ်ငၢႆႈငၢႆႈ ၵႂႃႇတၢင်းဝႃႈသင်ၵေႃႈပဵၼ်ၼၼ်ႉ။ မိူၼ်ၼင်ႇၵူၼ်းၼႂ်းႁိူၼ်းၵၼ်ၼႆႉ ပေႃးဢဝ်ၵၼ်ဝႃႈပႃးၵၼ်ပဵၼ်ယဝ်ႉ ပဵၼ်ၼမ်ႉၼိုင်ႈၸႂ်လဵဝ်ယဝ်ႉၼႆ တႃႇပိူၼ်ႈတေမႃးယႃႉႁဝ်းၵေႃႈဢမ်ႇလႆႈ။ မိူၼ်ၼင်ႇ ႁိူၼ်းလႂ်ႁိူၼ်းၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ ဢိူင်ႇလႂ်ဢိူင်ႇၼၼ်ႉ မိူင်းလႂ်မိူင်းၼၼ်ႉ ႁိူၼ်းလႂ်ႁိူၼ်းၼၼ်ႉ ယဝ်ႉၵေႃႈ ဝတ်ႉလႂ်ဝတ်ႉၼၼ်ႉ ၵျွင်းလႂ်ၵျွင်းၼၼ်ႉၼႆႉ ပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆၵေႃႈ တႃႇပိူၼ်ႈတေမႃးယႃႉၼႆႉဢမ်ႇလႆႈ။ မိူၼ်ၼင်ႇႁဝ်းမႃးႁႃတြႃးၼႆႉၵေႃႈ မိူၼ်ၵၼ်ဢႃႈ။ ပေႃးဝႃႈမၼ်းႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆ ပေႃးဝႃႈၼႂ်းပႃႇလိၼႆႉ ႁွင်ႉဝႃႈ ဢၼုလူဝ်းမၺၢၼ်ႇ ႁွင်ႉပၵ်ႉၶိယ ပေႃးထိပၵ်ႉၶိယ 37 မၼ်းတေပွင်းပဵၼ်ၼိုင်ႈ မၼ်းတေၸူႉပဵၼ်တုမ်ႇၼိုင်ႈတုမ်ႇလဵဝ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ သႃမၵ်ႉၵီးၼႆႉ မၵ်ႉသႃမၵ်ႉၵီးၼႆႉ ပိူၼ်ႈႁွင်ႉဝႃႈ ပေႃးဝႃႈၼႂ်းမိူင်းထႆးၼႆႉ ႁွင်ႉဝႃႈ မၵ်ႉသႃမၵ်ႉၵီးဝႃႈ။ မၵ်ႉသႃမၵ်ႉၵီးၼႆႉ မၼ်းတေလူမ်းပဵၼ်ၼမ်ႉၼိုင်ႈၸႂ်လဵဝ်ဢႃႈ ဢၼ်ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ။ မိူၼ်ၼင်ႇႁဝ်းၵႂႃႇၼိပ်ႉပၢၼ်ႇၵေႃႈ မိူၼ်ၵၼ်ၼႃႇ။ ၵေႃႈၼႆ ပေႃးႁဝ်းဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ႁဝ်းၵေႃႈဝူၼ်ႉ ႁူဝ်ပဵၼ်ႁူဝ် မိုဝ်းပဵၼ်မိုဝ်း ၶႃပဵၼ်ၶႃ တူဝ်ပဵၼ်တူဝ်ၼႆ ႁၼ်ၸဵပ်းဝႆႉပဵၼ်လၢႆဢၼ်လၢႆဢၼ်ၼႆ မၼ်းၵႂႃႇလႆႈၼၼ်ႉၼႃႇ။ မၼ်းတေဢဝ်လႆႈၸိူင်ႉႁိုဝ် မၼ်းတေၵႂႃႇလႆႈၸိူင်ႉႁိုဝ်လႃႇ ၼင်ႇႁိုဝ်ၼႆ မၼ်းတေၸူႉတုမ်ပဵၼ်ဢၼ်ၼိုင်ႈဢၼ်လဵဝ် ၸွင်ႇတေဝႃႈမၼ်းၼင်ႇ ယႃႇပေၼိုင် ယႃႇပေၶၢႆႉ ယႃႇပေယၢႆႈ တူၺ်းတိၵ်းတိၵ်း တုၵ်ႉၶ ပိူၼ်ႈႁွင်ႉ ပီႈၸဝ်ႈဝႃႈသေႇသေႇၼၼ်ႉ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ ထၢတ်ႈတင်းသီႇၼႆႉ လူဝ်ႇလႆႈပိုင်ႈဢိင်မၼ်း။ ႁဝ်းလူဝ်ႇလႆႈပွင်ႇၸႂ်တူဝ်ၼႆႉ။ ပေႃးလူမ်းႁႅင်း ဢဝ်ၾႆးဢမ်ႇလုၵ်ႉ၊ ပေႃးၾႆးဢမ်ႇလုၵ်ႉၵေႃႈ ၶဝ်ႈဢမ်ႇသုၵ်းၼႆၵၼ်ၼႃႇ။ လိၼ်ႁႅင်ႈၼႆႉ ႁဝ်းတေဝူၼ်ႉၵႂႃႇလိုၵ်ႉၼႃႇ၊ မိူၼ်ၼင်ႇႁဝ်းတင်ႈၶဝ်ႈမိူၼ်ၵၼ်ၼႃႇ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ ပေႃးၼမ်ႉႁႅင်ႈၵေႃႈ ၶဝ်ႈသုၵ်းလႆႈၵိၼ်ၼႆႉ ယူႇလၢႆ ႁဝ်းလႆႈပိုင်ႈဢိင်မၼ်းၼႃႇ။ ၼႂ်းထၢတ်ႈလူမ်း ၼႂ်းထၢတ်ႈၾႆးၼႆႉ လူဝ်ႇလႆႈပိုင်ႈဢိင်တႄႉတႄႉၵမ်းလဵဝ်။ ၵွပ်ႈပိူဝ်ႈဝႃႈ ထၢတ်ႈလိၼ်လႄႈ ထၢတ်ႈၼမ်ႉၼႆႉ ပေႃးဝႃႈထိုင်ထၢတ်ႈၾႆးလႄႈ ထၢတ်ႈလူမ်းမၼ်းႁႅင်ႈယဝ်ႉၼႆ မၼ်းတိုၼ်းသုၵ်းၵႂႃႇႁင်းၵူၺ်းမၼ်းၼႃႇ။ မၼ်းတေႃႇတႄႉႁၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵူၺ်း မၼ်းၵေႃႈမိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ။ ပေႃးႁဝ်းပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၼႆႉ မၼ်းၵႂႃႇလႆႈ။ ပေႃးႁဝ်းႁၼ်ပဵၼ်ၸဵပ်းဢၼ်ၼိုင်ႈဢၼ်လဵဝ် ႁၼ်တုၵ်ႉၶဢၼ်ၼိုင်ႈဢၼ်လဵဝ် ၵမ်းၼၼ်ႉၼႃႇ ႁဝ်းတေႁၼ်မိူဝ်ႈလႂ်လႃႇ။ မိူဝ်ႈမၼ်းၸဵပ်းမႃးတီႈၵဝ်ႇတီႈလဵဝ်ၵေႃႈ မၼ်းႁႂ်ႈႁဝ်းၼိုင် ႁႂ်ႈႁဝ်းတူင်ႉ ႁႂ်ႈႁဝ်းၶၢႆႉ ႁႂ်ႈႁဝ်းလၢႆႈ ဢၼ်ၼၼ်ႉၼႃႇ ဢၼ်ၼၼ်ႉပဵၼ်ဢတ်ႉတယႂ်ႇၼႃႇ။ ယႃႇပေယွမ်းမၼ်းၼႃႇ။ ပေႃးယွမ်းမၼ်းၼႆၵေႃႈ ၵႂႃႇထႅင်ႈဢဝ် မိူၼ်ၼင်ႇႁိူဝ်းၼႆႉ တႅၵ်ႇၽုင်ဢဝ် မိူၼ်ၼင်ႇၵူၼ်းၼႆႉ တႅၵ်ႇမူႇယဝ်ႉ။ ဢၼ်ႁဝ်းမႃးၼင်ႈႁႃၵၼ်မိူဝ်ႈလဵဝ်ၼႆႉ ႁဝ်းလူဝ်ႇၸူႉႁႂ်ႈမၼ်းပဵၼ်ၼိုင်ႈ ဢၼ်ၼႆႉလူဝ်ႇတွင်းဝႆႉတူဝ်ၼႆႉ။ ဢၼ်တေၸူႉပဵၼ်ၼိုင်ႈၼႆႉ ပေႃးဢမ်ႇၸဵပ်း ဢမ်ႇႁၼ်တုၵ်ႉၶၼမ်ၼမ် ဢမ်ႇၸူႉလႆႈ တႃႇတေၸူႉပဵၼ်ၼိုင်ႈၼႆႉ။ ပေႃးထၢတ်ႈလူမ်းဢမ်ႇၸွႆႈ ထၢတ်ႈၾႆးဢမ်ႇ လူမ်းဢမ်ႇႁႅင်းၼႆ ၾႆးဢမ်ႇလုၵ်ႉလႆႈ။ လူမ်းႁႅင်းၵေႃႈ ၾႆးလုၵ်ႉၶႃႈၼၼ်ႉ။ ဢၼ်ၼၼ်ႉမၼ်းၸမ်ဢဝ် ပိူၼ်ႈႁွင်ႉဝႃႈ မၵ်ႉသႃမၵ်ႉၵီႇၼႆႉ။ ပေႃးၼႂ်းဢၼ်သဵတ်ႈၸႃႇသီႇပႃးၵေႃႈ မၵ်ႉၵသဵတ်ႈၸႃႇ။ ပေႃးၼႂ်းၵႂၢမ်းတႆးႁဝ်းၵေႃႈ ပိူၼ်ႈႁွင်ႉၸိူင်ႉၼၼ် ၸူႉတုမ်ၵၼ်ပဵၼ်ၼိုင်ႈၼႆႉ ပေႃးတေဝႃႈတႄႉ ၸူႉတုမ်ၵၼ်ပဵၼ်ၼိုင်ႈ။ ပေႃးၼႂ်းပႃႇလိၵေႃႈ ပိူၼ်ႈႁွင်ႉဝႃႈ ဢၼုလူမ်းမၺၢၼ်ႇ ပေႃးထိပၵ်ႉၶိယ 37 မၼ်းတေမႃးၸူႉပဵၼ်တုမ်ၼိုင်ႈတုမ်လဵဝ်ၼႆႉ ဢၼ်ၼႆႉႁွင်ႉဝႃႈ ဢၼုလူမ်းမၺၢၼ်ႇ။ ပေႃးဝႃႈမႃးၸူႉပဵၼ်တုမ်ၼိုင်ႈတုမ်လဵဝ်ၼႆႉ မၼ်းပဵၼ်ဢတ်ႉတယူႇဢၼ်လဵဝ်ၼႆႉ ႁဝ်းၵေႃႈဢဝ်ဢၼတ်ႉတတတ်းတီႈၸဝ်ႈဝႃႈသေႇသေႇၼႆႉ လူဝ်ႇႁၼ်တုၵ်ႉၶဢၼ်လဵဝ်ဝႆႉ လူဝ်ႇႁၼ်ၸဵပ်းဢၼ်လဵဝ်။ မၼ်းၶႂ်ႈႁၼ်တီႈလႂ်ၵေႃႈ ပွႆႇမၼ်းႁၼ် ၶေႃႁႂ်ႈမၼ်းပဵၼ်တုၵ်ႉၶလႄႈၸဵပ်း။ ယႃႇပေၵႂႃႇဝူၼ်ႉဝႃႈ ပဵၼ်ၶႃပဵၼ်မိုဝ်း မၼ်းၶႂ်ႈပေႃႇၵိူတ်ႇၶိုၼ်ႈတီႈလႂ်ၵေႃႈယဝ်ႉဢႃႈ။ ႁဝ်းလူဝ်ႇတင်ႈမၼ်ႈ မိူဝ်ႈႁဝ်းဝူၼ်ႉဝၢင်းၼၼ်ႉ တင်ႈမၼ်ႈၼႆၵေႃႈ တူၺ်းမၼ်းတိၵ်းတိၵ်း ယႃႇပေၵႂႃႇၸွမ်းမၼ်း ယႃႇပေၵႂႃႇသင်ႇ ၵွပ်ႈပိူဝ်ႈမၼ်းပဵၼ်ၵၢၼ်မၼ်းၼႃႇ။ ႁဝ်းယင်းလူဝ်ႇသူၼ်းႁႂ်ႈမၼ်းလုၵ်ႉဢႃႈ။ ပေႃးၶဝ်ႈမၼ်း ပေႃးဝႃႈၾႆးမၼ်းလုၵ်ႉ ၶဝ်ႈမၼ်းတေသုၵ်းလႆႈၸိူင်ႉႁိုဝ်လႃႇ။ ၵေႃႈၼႆ ႁဝ်းသမ်ႉၵူဝ်မၼ်းသုၵ်း ႁဝ်းသမ်ႉၵႂႃႇဢဝ်ၾႆးဢွၵ်ႇတိၵ်းတိၵ်းၵေႃႈ မၼ်းတေၵႂႃႇသုၵ်းလႆႈၸိူင်ႉႁိုဝ်လႃႇ ၶဝ်ႈၼၼ်ႉ မၼ်းၵေႃႈပဵၼ်ၶဝ်ႈသၢၼ်ယူႇတိၵ်းတိၵ်းၵူၺ်း မၼ်းသုၵ်းထိုင်တီႈၼၼ်ႉၼႃႇ။ ယူႇလႆႈပၢႆႈၸၢင်ႉၶဝ်ႈၸူးငႃးၼႆၼၼ်ႉၼႃႇ။ ဝႆႉၸႂ်မိူၼ်ၼင်ႇႁိုဝ်လႃႇ၊ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ။ တေလႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ။ ၶုၼ်သၢင်ႇသီႈၼႆႉ မိူၼ်ႁိုဝ်ဝႆႉလႃႇၼႆ မိူၼ်ၼင်ႇပူႇမူးသိူဝ်းၼၢႆးၽၢၼ်းၼၼ်ႉ ယိင်းၵၢင်ႇမႃးတိူဝ်ႉသႂ်ႇတူဝ်မၼ်း။ ၶုၼ်သၢင်ႇသီႈၼႆႉ မၼ်းဢမ်ႇၵူဝ်ၵၢင်ႇ မၼ်းဢမ်ႇၵူဝ်ၵၢင်ႇ မၼ်းတူၺ်းတီႈဢၼ်ၵၢင်ႇၼႆႉ မၼ်းယိင်းမႃးတီႈလႂ်၊ မၢၵ်ႇၵွင်ႈၼႆႉ မၼ်းယိင်းတီႈလႂ်မႃးၼႆ မၼ်းတူၺ်း။ ဢေႃႈ မၼ်းလုၵ်ႉတီႈပုၼ်ႉမႃး မီးၵူၼ်းယိင်းၵဝ်ဢၼ်ၼႆႉ မၼ်းၵေႃႈႁႃတီႈမၼ်းၼႃႇ။ ၵေႃႈၼႆ မၼ်းၵေႃႈလႅၼ်ႈၶဝ်ႈၵႂႃႇၸူး ပေႃးၵဝ်ၵႂႃႇဢဝ်ၵူၼ်းၵေႃႉၼႆႉတၢႆယဝ်ႉၼႆ ၵဝ်တေဢမ်ႇတၢႆ။ ပေႃးၵဝ်ဢမ်ႇဢဝ်ၵူၼ်းၵေႃႉၼႆႉတၢႆ ၵဝ်တေပၢႆႈယူႇၼႆၼႆႉ ၵဝ်တိုၼ်းတေတၢႆဢႃႈ ၵဝ်ဢမ်ႇလွတ်ႈလႆႈ။ ၵေႃႈၼႆ ပေႃးမၼ်းၵႂႃႇဢဝ်ပူႇမူးသိူဝ်းတၢႆ ၵႂႃႇဢဝ်ၵူၼ်းယိင်းမၼ်းတၢႆယဝ်ႉၼႆၵေႃႈ မၼ်းဢမ်ႇတၢႆဢႃႈ။ မၼ်းၵေႃႈမိူၼ်ၼင်ႇၼၼ်။ ပေႃးဝႃႈပူႇမူးသိူဝ်းၵူၼ်းယိင်းမၼ်းတၢႆယဝ်ႉၼႆၵေႃႈ သၢင်ႇသီႈၼႆႉမၼ်းဢမ်ႇတၢႆ။ ဢၼ်ၼႆႉမၼ်းသၢဝ်ႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶမၼ်းၼႃႇ။ တုၵ်ႉၶၼႆႉ မၼ်းဢမ်ႇမီးတီႈတူဝ်ၼႃႇ မၼ်းမီးတီႈၸႂ်။ တူဝ်ႁဝ်းၼႆႉ ပေႃးဢႃႇယုဢသၢၵ်ႈသဵင်ႈၵႂႃႇယဝ်ႉၼႆၵေႃႈ ပႅတ်ႈၵႂႃႇ မၼ်းၵေႃႈ သမ်ႉၵႂႃႇတႄႇမႂ်ႇ။ သင်ဝႃႈမၼ်းမီးတီႈၶႃၼႆၵေႃႈ တတ်းၶႃပႅတ်ႈၼႆ မၼ်းၵေႃႈသုၵ်းဢဝ် မၼ်းမီးၼၼ်ႉၼႃႇ မီးတီႈၸႂ်။ ဢၼ်တိတ်းၵႂႃႇၸွမ်းႁဝ်းၼၼ်ႉ ဢၵုသူဝ်ႇလႄႈ ၵုသူဝ်ႇၼၼ်ႉ ပဵၼ်မၼေႃးဝိၺ်ႇၺၢၼ်ႇႁဝ်းၼႆႉ ႁွင်ႉဝႃႈၼၢမ်ႇၼႆႉ ဢၼ်မၼ်းၵႂႃႇၸွမ်းႁဝ်းယူႇသေႇသေႇၼႆႉ ၵႂႃႇပဵၼ်သင်ၵေႃႈ ၵႂႃႇတိၵ်းတိၵ်းၵၼ်ၼႆႉ ၵႂႃႇႁဵတ်းႁႅင်းသၢင်ႈပွင်တိၵ်းတိၵ်းၵၼ် ၵႂႃႇတႄႇဢၼ်မႂ်ႇတိၵ်းတိၵ်းၵၼ် ၸွမ်းႁဝ်းၵႂႃႇတိၵ်းတိၵ်းၵၼ်။ ယူႇလၢႆလႄႈ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈယူႇ။ ၸဵပ်းၵေႃႈၸဵပ်းမၼ်းၼႃႇ ပေႃးပွင်ႇဝႃႈၵေႃႈ တုၵ်ႉၶၵေႃႈတုၵ်ႉၶ ယႃႇပေၵူဝ်မၼ်းၼၼ်ႉၼႃႇ။ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်ၼၼ်ႉၼႃႇ၊ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ဢေႃႈ တုၵ်ႉၶမီးတႄႉ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ ဢၼတ်ႉတ ၼႆတိၵ်းတိၵ်း။ ပေႃးႁၼ်ၸဵပ်းပဵၼ်ဢၼ်ၼိုင်ႈဢၼ်လဵဝ်ၼႆၵေႃႈ မၼ်းၵေႃႈတေသိုပ်ႇ လူႉသိုပ်ႇပဵၼ်သိုပ်ႇလူႉ။ ၵွပ်ႈပိူဝ်ႈဝႃႈ ၸဵပ်းဝေႇတၼႃႇၼၼ်ႉ မၼ်းဢမ်ႇၸႂ်ႈဝႃႈမီးပဵၼ်ဝႃးပဵၼ်သွၵ်ႇလူး၊ မၼ်းဢမ်ႇၸႂ်ႈမီးပဵၼ် 10 ဝႃး 20 ဝႃး ပဵၼ်ပၢၵ်ႇဝႃး ႁဵင်ဝႃး ဢမ်ႇမီး။ ပေႃးယၢၵ်ႈဝူၼ်ႉတူၺ်းလီလီ သၽႃႇဝၸဵပ်း ၵႅၼ်းတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယႂ်ႇ ၸိုမ်းယွၼ်ႇၼႆႉ မၼ်းႁဵတ်းႁၢင်ႈသၢင်ႈပွင်တိၵ်းတိၵ်းဢႃႈ၊ လႅၵ်ႈလၢႆႈၶၢႆႉယူႇတိၵ်းတိၵ်းဢႃႈ၊ သိုပ်ႇပဵၼ်သိုပ်ႇလူႉ ဢၼ်ၼိုင်ႈယဝ်ႉဢၼ်ၼိုင်ႈတိၵ်းတိၵ်းဢႃႈ။ ႁွင်ႉဝႃႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ၸူဝ်ႈၽႅပ်ႉဢွၼ်ႇၵမ်းလဵဝ်ၵူၺ်း ပိၼ်ႇၼႆတိၵ်းဢႃႈ ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ။ ၵမ်းၼႆႉ ႁဝ်းသမ်ႉယုမ်ႇယမ်ဝႃႈ မၼ်းဢၢပ်ႈတေယၢဝ်းဝႆႉပဵၼ်ဝႃး ယၢဝ်းဝႆႉပဵၼ် 10 ဝႃး ယၢဝ်းဝႆႉပဵၼ်ပၢၵ်ႇဝႃး ႁဵင်ဝႃးယဝ်ႉ ၸဵပ်းၼႆႉ ပေႃးဢမ်ႇမေႃႁၢႆၼႆ ႁဝ်းတူၺ်းၶဝ်လီလီဢႃႈ မၼ်းႁၢႆဢႃႈ။ မၼ်းမီးၸဵပ်း မီးၵႅၼ်ႇ မီးတူင်ႉ မီးတွတ်ႇ မီးၼဵတ်ႈ မႃးသင် မၼ်းႁဵတ်းၵၢၼ်လီလီ။ မၼ်းပဵၼ်သၽႃႇဝ ပဵၼ်လူႉ ပဵၼ်လူႉ သိုပ်ႇပဵၼ် သိုပ်ႇလူႉ သိုပ်ႇပဵၼ် သိုပ်ႇလူႉ တိၵ်းတိၵ်းဢႃႈ။ ဢၼ်လႂ်မၼ်းၶႂ်ႈပေႃႇ မၼ်းပေႃႇ၊ မၢင်ပွၵ်ႈၵေႃႈ ထၢတ်ႈလူမ်းပေႃႇၼမ်၊ မၢင်ပွၵ်ႈၵေႃႈ ထၢတ်ႈၾႆးပေႃႇၼမ်၊ မၢင်ပွၵ်ႈၵေႃႈ ထၢတ်ႈလိၼ်ပေႃႇၼမ်၊ မၼ်းဢုပ်ႉပိူင်ႇလႆႈၼၼ်ႉၼႃႇ။ မိူၼ်ၼႆ ၵဝ်ၶႂ်ႈၺႃးတူၺ်း ထၢတ်ႈလိၼ်ၵႄႈၼႆႉ မၼ်းဢုပ်ႉပိူင်ႇလႆႈ။ မၼ်းၶႂ်ႈမႃးမိူဝ်ႈလႂ် မၼ်းမႃးတိၵ်းတိၵ်းဢႃႈ။ ထၢတ်ႈလိၼ် ၼမ်ႉ ၾႆး လူမ်းၼၼ်ႉ ယူႇလၢႆမၼ်း ဢၼ် ၶွင်တီႈဢၼ်ႁဝ်းဢမ်ႇဢုပ်ႉပိူင်ႇလႆႈၼႆႉ ႁဝ်းသမ်ႉၵႂႃႇဢုပ်ႉပိူင်ႇၼႆႉ မၼ်းတုၵ်ႉၶ မၼ်းၵေႃႈတုၵ်ႉၶတိၵ်းတိၵ်းၼၼ်ႉ။ ႁဝ်းယုမ်ႇယမ်ဝႃႈ ႁဝ်းဢုပ်ႉပိူင်ႇလႆႈၼၼ်ႉၼႃႇ။ ၶွင်ဝႃႈမၼ်းပဵၼ်ဢၼိၸ်ႉၸၼႃႇ မၼ်းပဵၼ်ပဵၼ်လူႉလူႉ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ၼိၸ်ႉၸ မၼ်းပဵၼ်လႆႈလူး။ ပေႃးမၼ်းပဵၼ်လႆႈၵေႃႈ ယႃႇပေၸွမ်းမၼ်းၼႃႇ။ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းပဵၼ်သင်ၼႆၵေႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈ ဢေႃႈ ပဵၼ်မၼေႃးဝိၺ်ႇၺၢၼ်ႇ ယဝ်ႉၵေႃႈတတ်းပဵၼ်ၼၼ်။ ဢၼ်ၼႆႉပဵၼ်ႁွင်ႉဝႃႈ ဢၼတ်ႉတ။ ပေႃးဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈၼႆႉ မၼ်းၵူဝ်ၵၢင်ႇၼႆႉ မၼ်းၶႂ်ႈၸဵပ်းၵေႃႈၸဵပ်း။ ပေႃးမၼ်းၵႂႃႇဢဝ်ၵူၼ်းယိင်းမၼ်းတၢႆၵေႃႈ မၼ်းၵေႃႈယဝ်ႉ။ ပေႃးဢဝ်ၵူၼ်းယိင်းမၼ်းတၢႆၵေႃႈ မၵ်ႉတတ်းၵႂႃႇၵေႃႈ ပဵၼ်ဢၼုလူဝ်းမၺၢၼ်ႇ တတ်းၵမ်းလဵဝ်ၵေႃႈ ပဵၼ်ၽူဝ်ႇၵိူတ်ႇၶိုၼ်ႈၵမ်းလဵဝ်။ လၢႆၸဵပ်းၵေႃႈလီၶႃႈၼၼ်ႉၼႃႇ။ ပေႃးမၼ်းမီးၸဵပ်းၵေႃႈ ႁဝ်းဢမ်ႇႁူႉတေဢဝ်ယၢင်ႇႁဵတ်းတြႃးလူး။ ယူႇလၢႆလႄႈ မိူင်းၶူင်းၵၢင်ႁဝ်းၼႆႉ မၼ်းမီးၶၼ်ႇထႃႇႁႃႈပိူင်တဵမ်ထူၼ်ႈ၊ လၵ်ႉၶၼႃႇ 32 ၵေႃႈတဵမ်ထူၼ်ႈ။ ယူႇလၢႆလႄႈ ၵၢၼ်တႃႇတေမႃးပဵၼ်ၽြႃးပဵၼ်ၸဝ်ႈၼိုင်ႈသူႇၵေႃႈ တေလႆႈမႃးၵိူတ်ႇတီႈမိူင်းၶူင်းၵၢင်၊ မႃးပဵၼ်ပၸ်ႉၸေႇၵပုတ်ႉထၵေႃႈ တေလႆႈမႃးၵိူတ်ႇတီႈမိူင်းၶူင်းၵၢင်၊ ပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵၼႆႉၵေႃႈ တေလႆႈမႃးၵိူတ်ႇတီႈမိူင်းၶူင်းၵၢင်၊ တေႁဵတ်းရႁၼ်းတႃႇ တေလႆႈမႃးပဵၼ်ရႁၼ်းတႃႇၼႆႉၵေႃႈ တေလႆႈမႃးၵိူတ်ႇတီႈမိူင်းၶူင်းၵၢင်၊ တေၶႂ်ႈၵႂႃႇပဵၼ်ၽီလီ သၢင်လီ ၵူၼ်းလီ ၵႃႇၼလၢႆး သၢဝ်းပုင်ႇၼႆႉၵေႃႈ တေမႃးႁဵတ်းတီႈၼႆႈမူတ်းမူတ်းဢႃႈ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇၼႆႉ မၼ်းတဵမ်ထူၼ်ႈၼႃႇ ပဵၼ်ၵူၼ်းၼႆႉ။ ယူႇလၢႆ ၽီၶဝ်ၼႆႉ ၶဝ်ႁဵတ်းဢမ်ႇလႆႈဢႃႈ။ ၵွပ်ႈပိူဝ်ႈဝႃႈ ၶဝ်မီးတႄႉသုၶၼႆႉ ဢၼ်တုၵ်ႉၶၼႆႉ ၶဝ်ဢမ်ႇမီး၊ ဢၼ်ၵႄႇၼႆႉ ၶဝ်ဢမ်ႇမီး၊ ၵႄႇဢႃႇယုၵူၺ်း ၵႄႇထဝ်ႈ မိူၼ်ၼင်ႇၼႃႈႁဵဝ်ႇႁူဝ်ငွၵ်ႇ မၼ်းဢမ်ႇမီး။ ယူႇလၢႆ တႃႇၶဝ်တေမႃးယိူၼ်ႉဢူတ်းတုၵ်ႉၶၼႆႉ ၶဝ်ဢမ်ႇဢူတ်းလႆႈ ၶဝ်ဢမ်ႇယိူၼ်ႉလႆႈ။ ယူႇလၢႆလႄႈ ၶဝ်ဢမ်ႇႁဵတ်းလႆႈ၊ ၶဝ်ဢမ်ႇမိူၼ်ၵူၼ်းႁဝ်း။ ၵူၼ်းႁဝ်းၼႆႉ ႁဵတ်းလႆႈ။ ပေႃးႁဝ်းဢမ်ႇမီးၸဵပ်းၼႆ ႁဝ်းတေဢဝ်သင်ႁဵတ်းထမ်း၊ ႁဝ်းဢမ်ႇႁဵတ်းလႆႈ။ ပေႃးႁဝ်းဢမ်ႇမီးတုၵ်ႉၶၼႆ ႁဝ်းတေဢဝ်သင်ႁဵတ်းထမ်း၊ ႁဝ်းတေဢဝ်သင်ႁဵတ်းတြႃး၊ ႁဝ်းဢမ်ႇႁဵတ်းလႆႈ။ ၸင်ႇလႆႈဝႃႈ ဢၼ်လီဢၢမ်းၼႆႉ ပိူၼ်ႈႁႂ်ႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ လီဢၢမ်း လီဢၢမ်းၼႃႇ ၵၢမ်ႇလီၼႃႇ။ ပဵၼ်ၵူၼ်းႁဝ်း ပဵၼ်ၵူၼ်းပုတ်ႉထသႃႇသၼႃႇ၊ ပဵၼ်ၵူၼ်းပုတ်ႉထသႃႇသၼႃႇ သမ်ႉလႆႈထွမ်ႇတြႃးသဵတ်ႈၸႃႇ သမ်ႉလႆႈႁဵတ်းၵၢၼ်မၼ်းထႅင်ႈၼေႃႈ။ ဢူဝ်ႈ ႁႃလီဝႃႈ မၼ်းဢမ်ႇမီးဝႃႈ မၼ်းတဵမ်ထူၼ်ႈယဝ်ႉ။ ႁဝ်းလူဝ်ႇပေႉၸႂ်လႄႈႁဵတ်းၵူၺ်း။ မိူၼ်ၼင်ႇႁိူဝ်းၼၼ်ႉၼႃႇ မၼ်းလူဝ်ႇၸူႉပဵၼ်ဢၼ်ၼိုင်ႈဢၼ်လဵဝ် မိူၼ်တီႈၸဝ်ႈဝႃႈမႃးမိူဝ်ႈၸဝ်ႉ။ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ၊ ယႃႇပေဝႆႉၸႂ်မိူၼ်ၼင်ႇမႃ။ မႃၼႆႉ မိူၼ်ႁိုဝ်ဝႆႉလႃႇၼႆ ၸဝ်ႈမၼ်းဢဝ်လုၵ်ႈမူ ဢဝ်လုၵ်ႈၶႃမူ ဝိုတ်ႉပၼ်ႁူဝ်မၼ်းၼႃႇ ဝိုတ်ႉပၼ်ႁူဝ်မႃၼႃႇ မၼ်းႁွင်ႉ မၼ်းၵေႃႈၸႂ်လမ် မၼ်းၵႂႃႇၶူပ်းၵႃႈလုၵ်ႈမၼ်းၼႃႇ မၼ်းၵႂႃႇၶူပ်းလုၵ်ႈမၼ်း မၼ်းၵေႃႈဝူၼ်ႉဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ ပဵၼ်လုၵ်ႈဝႃႈ မၼ်းဢမ်ႇၸႂ်ႈဝႃႈၵူၼ်း ၵူၼ်းၼႆႉ မၼ်းဢမ်ႇဝူၼ်ႉ။ ၵွပ်ႈပိူဝ်ႈဢၼ်ၸဝ်ႈမၼ်းဝိုတ်ႉၼႆႉ မၼ်းဢမ်ႇဝူၼ်ႉၼႃႇ မၼ်းဝူၼ်ႉဝႃႈပဵၼ်လုၵ်ႈၼႆႉ ႁဵတ်းႁႂ်ႈႁူဝ်ၵဝ်ၸဵပ်းၼႆႉ ပေႃးဢမ်ႇမီးလုၵ်ႈၼႆႉ ၵဝ်ဢမ်ႇၸဵပ်းၼႆႉ တိုၼ်းၸဵပ်းၵေႃႈ သမ်ႉတိုၼ်းၵိၼ်ယူႇဢႃႈ တိုၼ်းဝၢၼ်ယူႇဢႃႈၼႃႇ မၼ်းဢမ်ႇႁူႉၼၼ်ႉၼႃႇ။ မၼ်းၵေႃႈၵႂႃႇၼႄဝႃႈ မၼ်းပဵၼ်လုၵ်ႈဢႃႈ ၵေႃႈလႆႈၵႂႃႇၶူပ်းတူၺ်း သမ်ႉဝၢၼ်ဢႃႈ ပေႃးဝၢၼ်ယဝ်ႉ ၶႂ်ႈၵိၼ်တိၵ်းတိၵ်းဢႃႈ။ မၼ်းမိူၼ်ၼင်ႇၼၼ်ၼႃႇ ပေႃးႁဝ်းၵႂႃႇလပ်း ၸပ်းတီႈၸပ်းတၢင်းမၼ်းၼႆၵေႃႈ ပေႃးႁဝ်းၵႂႃႇလပ်းတီႈၽူၼ် ႁဝ်းၵႂႃႇၼႄဝႃႈ ပဵၼ်တုၵ်ႉၶသဵတ်ႈၸႃႇ ႁဝ်းၵႂႃႇၼႄဝႃႈ ၸဵပ်းၼႆႉ မၼ်းမီးၶႃမီးမိုဝ်းၼႆႉ မၼ်းၸဵပ်းၼႆႉ မၼ်းမိူၼ်ၼင်ႇမႃၼႆႉ ၶူပ်းၵႂႃႇလုၵ်ႈ မႃၼႆႉ ၶူပ်းလုၵ်ႈၼၼ်ႉၼႃႇ မၼ်းမိူၼ်ၼင်ႇၼၼ်ၼႃႇ။ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈ ဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆႉ ၵေႃႈတူၺ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ မၼ်းၵေႃႈတေလႆႈဢူတ်းၸဵပ်းဢိတ်း ဢူတ်းတုၵ်ႉၶဢိတ်းၼႃႇ။ ဢၼ်ႁဝ်းမႃးဢူတ်းၼႆႉ မၼ်းၵီႈၸူဝ်ႈမူင်းၼေႃႈ တုၵ်ႉၶၵေႃႈႁိုဝ်ၵေႃႈ ဢၼ်ႁဝ်းၵိူတ်ႇယူႇၼႂ်းတွင်ႉမႄႈၼၼ်ႉၼႃႇ တုၵ်ႉၶလိူဝ်ၼႆႉ ယင်းဢမ်ႇတၢႆဢႃႈ။ ပေႃးႁဝ်းတေဝူၼ်ႉဝႃႈ ပေႃးၼင်ႈႁိုင် ပေႃးတၢၼ်ႇလႆႈ 3 ၸူဝ်ႈမူင်း 4 ၸူဝ်ႈမူင်း 2 ၸူဝ်ႈမူင်း ၼင်ႈတင်းဝၼ်းၼႆႉ တၢႆယဝ်ႉၼႆ။ ပေႃးၸိူင်ႉၼၼ် ႁဝ်းၵိူတ်ႇမႃးၼႂ်းတွင်ႉမႄႈၼႆႉ ယူႇပဵၼ် 7-8 လိူၼ် တၢႆယဝ်ႉ တေၵိူတ်ႇႁဵတ်းသင်လႃႇ မၼ်းၵေႃႈတၢႆယဝ်ႉ ၸိူင်ႉၼၼ် ယူႇၼႂ်းတွင်ႉမႄႈၵေႃႈ တေတုၵ်ႉၶၵေႃႈႁိုဝ် ထူၺ်ႈၸႂ်ၵေႃႈဢမ်ႇလႆႈ တေလုၵ်ႉတေၼင်ႈယင်းဢမ်ႇလႆႈ။ ႁဝ်းပဵၼ်ၵူၼ်းၼႆႉ မၢင်ပွၵ်ႈႁဝ်းႁိူဝ်ႉ ႁဝ်းၵူၼ်ႉႁဝ်းၼွၼ်းၵေႃႈယင်းလႆႈ ၶႂ်ႈယၢၵ်ႇသင်ႁႃၵိၼ်ၵေႃႈယင်းလႆႈ။ ယူႇၼႂ်းတွင်ႉၼႆႉ တေၸၢင်ႈႁဵတ်းၸိူင်ႉၼၼ်ၼၼ်ႉ ၸိုင်ႁဝ်းဝႃႈ ၸႃႇတိပိတုၵ်ႉၶၼၼ်ႉ တုၵ်ႉၶလိူဝ်ပိူၼ်ႈ ဢၼ်ၵိူတ်ႇမႃးၼၼ်ႉ တုၵ်ႉၶတီႈသုတ်းဢႃႈ ၵိူတ်ႇယူႇၼႂ်းတွင်ႉမႄႈၼၼ်ႉ ထရမၢၼ်းပဵၼ် မၼ်းႁွင်ႉဝႃႈ ၼႃးလၢႆးၼႆႉ ၼႃးလၢႆးၼႆႉ ပဵၼ်ဢၼ်ႁဝ်းၵိူတ်ႇမႃးၼၼ်ႉ ၼႃးလူၵ်ႉ ၼႃးလၢႆး ယူႇၼႂ်းတွင်ႉမႄႈၼၼ်ႉ ၼႃးလူၵ်ႉ 7-8-9 လိူၼ် မိူၼ်ၼင်ႇၸဝ်ႈသိမ်ႇပလိၵ်ႈၼၼ်ႉ ယူႇပဵၼ်လၢႆပီၼၼ်ႉ ယူႇပဵၼ် 4-5-6 ပီၼၼ်ႉ ၼၼ်ႉၶႅၼ်းတုၵ်ႉၶလိူဝ် ယူႇလၢႆလႄႈ ႁႂ်ႈႁဝ်းမီးပိင်ႇၺႃႇၺၢၼ်ႇ သမ်ႇမႃႇတိတ်ႉထိ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်ဝူၼ်ႉဝူၼ်ႉ ႁၼ်ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ် သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉလူဝ်ႇႁၼ်။ ၺၢၼ်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ လူဝ်ႇၵႂႃႇႁၼ်ဝုၼ်ႇ ႁၼ်ၽြႃး ႁၼ်ၶုၼ်ဢိၼ်းၶုၼ်သၢင် ၵႂႃႇႁၼ်ဢၼ်ၼၼ်ႉၼႃႇ ဢမ်ႇၸႂ်ႈ။ လူဝ်ႇလႆႈႁၼ်ၸဵပ်း လူဝ်ႇလႆႈႁၼ်သဵတ်ႈၸႃႇ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ပေႃးမႃးယေႃႈၵႄႈတႄႉတႄႉၵေႃႈ ၸဵပ်းတူဝ်လဵဝ်ၼၼ်ႉၼႃႇ ႁၼ်ၸဵပ်း ယႃႇပေၵႂႃႇၸွမ်းၸဵပ်းဢႃႈ။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်းဢႃႈ။ ဢၼ်ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ၸဵပ်းၼၼ်ႉ မၼ်းပဵၼ်ၵၢၼ်မၼ်းယူႇယဝ်ႉ၊ ႁဝ်းယႃႇပေၵႂႃႇၸွမ်း ယႃႇပေၵႂႃႇသင်ႇမၼ်း။ ႁဝ်းမီးၼႃႈတီႈ တႃႇတေၼင်ႈၵေႃႈၼင်ႈလႄႈ ၼင်ႈႁႂ်ႈတူၺ်းလႄႈ မၼ်းပဵၼ်ရုပ်ႈၶၼ်ႇထႃႇလႄႈ ႁဝ်းဢမ်ႇဢဝ်လႆႈ ႁဝ်းဢမ်ႇၵႂႃႇတတ်းလႆႈတီႈၼၼ်ႈ။ ၵေႃႈလႆႈႁႂ်ႈႁူႉၸၵ်းဝႃႈ ၸဵပ်းၼႆႉမီးတီႈလႂ်ၼႆႉ ဢၼ်ၼႆႉ ဢၼ်ဢယေးယႂ်ႇၼႆႉ ဢၼ်တေႁူႉၸၵ်းဝႃႈ ၸဵပ်းၼႆႉမီးတီႈလႂ်ၼႆႉ။ ဢၼ်ၸဵပ်းတႄႉတႄႉၼႆႉ မၼ်းမီးတီႈၶႃ တီႈမိုဝ်း တီႈႁူဝ် မၼ်းမီး။ ယၵ်ႉတူၺ်းလီလီ မၼ်းမီးတီႈမိုဝ်း မၼ်းမီးတီႈႁူဝ် မၼ်းမီးတီႈၶႃ မၼ်းမီးတီႈတူဝ်။ တီႈဢၼ်ႁဝ်းဢမ်ႇပေႃးပွႆႇဝၢင်းလႆႈၼႆႉ ႁဝ်းယုမ်ႇယမ်ဝႃႈ မၼ်းမီးတီႈၶႃ မၼ်းမီးတီႈမိုဝ်း မၼ်းမီးတီႈဢႅဝ် မၼ်းမီးတီႈၵူၼ်ႈၼႆႉ ၵွပ်ႈပိူဝ်ႈႁဝ်းဢမ်ႇတူၺ်းလီလီ တူၺ်းၶဝ်ႈၵႂႃႇလီလီ ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ။ မိူၼ်ၼင်ႇ သၢင်ႇသီႈလႆႈႁၼ်ပူႇမူးသိူဝ်းၼၼ်ႉၼႃႇ။ ဢေႃႈ တီႈတႄႉတႄႉ ဢၼ်မၼ်းၸဵပ်းတုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈမီးတီႈၶႃတီႈမိုဝ်းတူဝ်ၼႆႉ မၼ်းမီးတီႈၼၢမ်ႇ မၼ်းမီးတီႈမၼေႃးဝိၺ်ႇၺၢၼ်ႇ။ ၼၢမ်ႇၼႆႉ မၼ်းဢမ်ႇၸႂ်ႈၸႂ်တီႈဢၼ်ၼႃႈဢူၵ်းၼႆႉ ဢမ်ႇၸႂ်ႈ။ ၼၢမ်ႇၼႆႉ မၼ်းမီးၵူႈတီႈဢႃႈ။ ႁဝ်းတူၺ်းတီႈလႂ်ၵေႃႈ ႁၼ်မူတ်းဢႃႈ။ မၼ်းယူႇၼႂ်းၵၢင်ၵၢင်ဢႃႈ ၼႂ်းၵၢင်လုၵ်ႈ ၼႂ်းၵၢင်ၸႂ်ဢႃႈ ၼၢမ်ႇ။ မၼ်းမီးၸိုဝ်ႈ မၼ်းမီးၸိုဝ်ႈ တႄႇဝႃႈ မၼ်းဢမ်ႇႁၼ်လႆႈ မၼ်းႁူႉဢႃႈ ႁူႉၸၵ်းၸိုဝ်ႈပဵၼ်ၼၢမ်ႇၼၼ်ႉ မၼ်းၽႂ်းၼႃႇ ၸႂ်တူဝ်ၼႆႉ မၼ်းၽႂ်းၼႃႇ မၼ်းမိူၼ်လိင်းဢႃႈ မၼ်းတႅၵ်ႇၼမ်ၼႃႇ ၸႂ်တူဝ်ၼႆႉ မၼ်းႁွင်ႉဝႃႈ ၸေႇတသိၵ်ႈၼၼ်ႉ ၸႂ်ပုင် ၸႂ်ၶိတ်း ၸႂ်တႅင်ႇ ၸႂ်ဢၼ်ႁဝ်းဝူၼ်ႉၵႂႃႇတၢင်းၼႆႉတၢင်းၼၼ်ႉ ဢၼ်ၼႆႉပဵၼ် ဢၼ်ၼႆႉမူတ်းမူတ်းဢႃႈ ၸႂ်ၼၢမ်ႇၼႆႉမူတ်းမူတ်းဢႃႈ။ ၵမ်းၵႂႃႇဝူၼ်ႉတၢင်းႁိူၼ်း ၵမ်းၵႂႃႇဝူၼ်ႉတၢင်းၼႃႈ ၵမ်းၵႂႃႇဝူၼ်ႉတၢင်းလင် ဢၼ်ၼႆႉပဵၼ်ၸႂ်တူဝ်ၼႆႉ ၵမ်းၼႆႉပဵၼ်ၼၢမ်ႇတူဝ်ၼႆႉ ပဵၼ်ႁွင်ႉဝႃႈ ၼႂ်းပႃႇလိၼႆႉ ႁွင်ႉဝႃႈ ၸေႇတသိၵ်ႈဢႃႈ တူဝ်ၼႆႉ ပဵၼ်ၸႂ်ၸေႇတသိၵ်ႈဢႃႈ ႁွင်ႉဝႃႈၼၢမ်ႇထၢတ်ႈၼႃႇ။ ဢၼ်ၼႆႉ တီႈမၼ်းလွၵ်းလွၵ်းလႅၵ်ႈလႅၵ်ႈၵႂႃႇၼႆႉ ဢဝ်ၵႂႃႇသေႃးထႅပ်ႈဝႆႉ ပဵၼ်ႁဵင်ပဵၼ်မိုၼ်ႇၵေႃႈ ဢဝ်ဢမ်ႇလႆႈ။ ပေႃးဢမ်ႇမႃးၼင်ႈလႄႈ ႁၼ်တုၵ်ႉၶ ဢမ်ႇႁၼ်ၸဵပ်းၼႆႉ ဢူဝ်း ၵႂႃႇၵူႈတီႈၵူႈတၢင်းဢႃႈ။ ၵမ်းပေႃးၵႂႃႇတွင်ႇၵျီး ၵမ်းပေႃးယဝ်ႉၵႂႃႇမၼ်းတလေး ၵမ်းပေႃးယဝ်ႉၵႂႃႇယၢင်ႇၵုင်ႇ ၵမ်းပေႃးယဝ်ႉၵႂႃႇ ပေႃးၸွတ်ႇမူတ်း ၵႂႃႇမိူင်းတႆး ၵမ်းပေႃးယဝ်ႉၵႂႃႇမိူင်းထႆးၼႆႉ ပၼ်ႇၵႂႃႇပၼ်ႇမႃး ဢၼ်တီႈမႃးယူႇတီႈၼႆႈ မၼ်းလိုမ်းဢဝ်။ တီႈတႄႉတႄႉမၼ်းၼႆႉ မၼ်းမီးတီႈၼႆႈ ၸႂ်ယူႇၼႂ်းၽူင်ႉ ဢၼ်ၼၼ်ႉၼႃႇ ၸႂ်ယူႇၼၼ်ႉၼႃႇ ဢၼ်တီႈႁွင်ႉဝႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ ၼၢမ်ႇထၢတ်ႈၼၼ်ႉ မၼ်းဢမ်ႇၸႂ်ႈဝႃႈယူႇတီႈၼႃႈဢူၵ်း မၼ်းဢမ်ႇၸႂ်ႈဝႃႈယူႇတီႈႁူဝ် မၼ်းဢမ်ႇၸႂ်ႈယူႇတီႈလႂ်။ ယူႇလႆႈလႄႈ ပေႃးႁဝ်းမႃးၼင်ႈယဝ်ႉၼႆ ပေႃးမၼ်းၸဵပ်းၶိုၼ်ႈ ပေႃးမၼ်းတုၵ်ႉၶၶိုၼ်ႈၼႆ မၼ်းမိူၼ်ၼင်ႇမၼ်းတေမႃးၸူႉၵၼ်တုမ်လဵဝ်ၼၼ်ႉၼႃႇ။ ပေႃးဝႃႈမၼ်းမႃးၸူႉၵၼ်တုမ်လဵဝ်ယဝ်ႉၼႆ ႁွင်ႉဝႃႈ ၼႂ်းပႃႇလိၼႆႉ ႁွင်ႉဝႃႈ ဢေႇႁိပသ်သိၵေႃး ၼႆ။ ဢၼ်တီႈမႂ်းၼင်ႈလပ်းတႃႁႃၵဝ်ယူႇမိူဝ်ႈလဵဝ်ၼႆႉ ၵဝ်မႃးၸူးမႂ်းယဝ်ႉ တူၺ်းၵဝ်လႄႈၼႆ ဢၼ်ၼႆႉၸဵပ်း။ ပေႃးႁၼ် ပေႃးမၼ်းမႃးၼႆ ႁဝ်းၶႂ်ႈၼိုင် ႁဝ်းၶႂ်ႈၽိုၼ်ႉ ႁဝ်းငုတ်းငိတ်းယူႇ ယၢပ်ႇၸႂ်ၸႃႉၸႂ်ဢမ်ႇလီၼႆ ႁဵတ်းၵေႃႈ မၼ်းဢမ်ႇႁၢႆ ၵွပ်ႈပိူဝ်ႈႁဝ်းၶႂ်ႈမၼ်းႁၢႆ။ ပေႃးႁဝ်းၶႂ်ႈႁႂ်ႈမၼ်းႁၢႆ ႁဝ်းၶႅၼ်းၸဵပ်းဢႃႈ မၼ်းဢမ်ႇလႆႈ ႁဝ်းလူဝ်ႇလႆႈတူၺ်း ဢေႃႈ မၼ်းပဵၼ်သၽႃႇဝမၼ်းၵူၺ်း မၼ်းဢမ်ႇဢုပ်ႉပိူင်ႇလႆႈ။ လုၵ်ႈလူၺ်ႈၼၢမ်ႇမၼ်းၵေႃႈ ဢမ်ႇဢုပ်ႉပိူင်ႇလႆႈၼႆႉ။ ပေႃးႁဝ်းဝူၼ်ႉ ပေႃးႁဝ်းဢဝ်ၺၢၼ်ႇတူဝ်ၼႆႉဝူၼ်ႉၼႆၵေႃႈ ႁဝ်းႁၼ်သၽႃႇဝၵၢၼ်လႅၵ်ႈလၢႆႈ ၵၢၼ်ပဵၼ်လူႉမၼ်း ပဵၼ်တုၵ်ႉၶၼႆၵေႃႈ မၼ်းၵေႃႈတေႁဵတ်းၵၢၼ်မၼ်းၵႂႃႇ။ ပေႃးႁဝ်းၵႂႃႇၶႂ်ႈႁႂ်ႈမၼ်းၵႂႃႇႁၢႆ ၶႂ်ႈႁႂ်ႈမၼ်းတႅၵ်ႇ ၶႂ်ႈလႆႈၵေႃႈဢမ်ႇလႆႈမိူၼ်ၵၼ်၊ ၶႂ်ႈႁႂ်ႈမၼ်းတႅၵ်ႇ ၶႂ်ႈႁႂ်ႈမၼ်းလူႉၼႆၵေႃႈဢမ်ႇလႆႈမိူၼ်ၵၼ်။ ႁဵတ်းၵၢၼ်ၶွင်ႁဝ်းၵႂႃႇတိၵ်းတိၵ်းၵူၺ်း။ ယႃႇပေၶႂ်ႈလႆႈ ႁဝ်းႁဵတ်းၵႂႃႇ။ ပေႃးဝႃႈထိုင်ၶိင်ႇၶၢဝ်းယၢမ်းမၼ်းမႃးၼႆ ပေႃးမၼ်းတဵမ်မႃး မၼ်းၸင်ႇၵႂႃႇႁင်းၵူၺ်းမၼ်းၼႃႇ။ ဢမ်ႇၶႂ်ႈလႆႈၵေႃႈ မၼ်းၸင်ႇလႆႈ။ ယူႇလႄႈ ႁဝ်းႁဵတ်းၵၢၼ်မၼ်းယူႇလႄႈ ယႃႇ မႅတ်ႈၵေႃႈ ယႃႇပေႁႂ်ႈသုမ်းၼႃႇ။ ႁဵတ်းၵၢၼ်မၼ်းမၢၼ်ႇမၢၼ်ႇဝႃႈ။ ဢၼ်လမ်ႇလွင်ႈမၼ်းၼႆႉ ယႃႇပေၼိုင် ယႃႇပေတူင်ႉ ယႃႇပေၽိုၼ်ႉၼၼ်ႉၼႃႇ။ ၼိုင်လႄႈ ပေႃးဝႃႈမၼ်းဢိတ်းဢိတ်းဢွတ်းဢွတ်း ၸင်ႇဝႃႈ ယႃႇပေၽိုၼ်ႉၼၼ်ႉၵူၺ်း။ မိူၼ်ၼင်ႇႁဝ်းဢဝ်ၶႃတၢင်ႇသၢႆႉၵေႃႈလီ သၢႆႉတၢင်ႇၶႂႃၵေႃႈလီၼႆႉ ဢၼ်ၶႃတူဝ်ၼႆႉ ယႃႇပေႁႂ်ႈမၼ်းၼိုင် ယႃႇပေႁႂ်ႈၽိုၼ်ႉ ယႃႇပေယုၵ်ႉ ပွႆႇႁဵတ်းၵၢၼ်ၵႂႃႇတိၵ်းတိၵ်းဢႃႈ။ ပေႃးပဵၼ်ၸိူင်ႉၼႆၵေႃႈ ႁိုင်ၼၢၼ်းၵေႃႈ မၼ်းတေပေႃႇၵိူတ်ႇၶိုၼ်ႈမႃး မၼ်းတေပေႃႇၵိူတ်ႇၶိုၼ်ႈမႃး မၼ်းတေသူင်ႇပၼ်မႃး။ ဢၼ်ၼႆႉ ပေႃးႁဝ်းႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶမၼ်းယဝ်ႉၼႆ ၸင်ႇတေႁွင်ႉဝႃႈပဵၼ် ပိၺ်ႇၺႃႇသမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈၼႆႉ။ ၵေႃႈၼႂ်းပိၺ်ႇၺႃႇသမႃႇသင်ႇၵပ်ႉပ ဢၼ်တီႈႁဝ်းဝူၼ်ႉသမ်ႉလူဝ်ႇလႆႈမၢၼ်ႇၼႃႇ၊ ႁဝ်းႁၼ်ႁဝ်းသမ်ႉဝူၼ်ႉႁႂ်ႈဢမ်ႇလႆႈၼၼ်ႉၼႃႇ၊ ပေႃးႁၼ်မႃးလၢႆသမ်ႉဝူၼ်ႉႁႂ်ႈဢမ်ႇလႆႈ၊ ပေႃးဝူၼ်ႉသမ်ႉႁၼ်ၵေႃႈႁႂ်ႈဢမ်ႇလႆႈ။ ပေႃးႁၼ်ဝႃႈ မၼ်းပဵၼ်တုၵ်ႉၶတႄႉ မၼ်းဢမ်ႇဢုပ်ႉပိူင်ႇလႆႈ။ ႁၼ်ယဝ်ႉ ဢေႃႈ ဢၼ်တီႈႁဵတ်းႁႂ်ႈဢွၵ်ႇပဵၼ်တုၵ်ႉၶ ဢၼ်တီႈဝႃႈၸဵပ်း ဢၼ်တီႈတုၵ်ႉၶၼႆႉ ဢေႃႈ မၼ်းမီးတီႈတူဝ်တီႈၶႃႈ မၼ်းမီးတီႈမၼေႃးဝိၺ်ႇၺၢၼ်ႇ ၸႂ်ႁူႉၼႆႉတႄႉ။ ႁဝ်းႁၼ်ယဝ်ႉ မၼ်းမီးတီႈၼၼ်ႈ ႁဝ်းတေမေႃဝၢင်းလႆႈ မၼ်းၵေႃႈတေဢမ်ႇပေႃးၸဵပ်း မၼ်းတေဢမ်ႇပေႃးတုၵ်ႉၶ ပေႃးႁဝ်းမေႃဝူၼ်ႉဝၢင်းလႆႈ ႁဝ်းၵေႃႈယွမ်းႁပ်ႉ ယွမ်းႁပ်ႉတုၵ်ႉၶ ယွမ်းႁပ်ႉဝေႇတၼႃႇ။ ၵမ်ႈၼမ်ၼမ် ဢၼ်တီႈႁဝ်းၶႂ်ႈပၢႆႈမၼ်း ႁဝ်းဢမ်ႇၶၢမ်ႇမၼ်းၵေႃႈ ပိူဝ်ႈႁဝ်းဢမ်ႇယွမ်းႁပ်ႉမၼ်း။ ပႃႇလိႁွင်ႉဝႃႈ ဢေႇႁိပသ်သိၵေႃးၼႆႉ တီႈမိူဝ်းႁႃၵဝ်ၼႆႉ ၵဝ်မႃးၸူးမႃးယဝ်ႉ တူၺ်းၵဝ်လႄႈၼႆႉ။ ပေႃးဝႃႈႁၼ်ၸဵပ်းပဵၼ်ဢၼ်ၼိုင်ႈဢၼ်လဵဝ် ႁၼ်တုၵ်ႉၶယဝ်ႉ မၼ်းမႃးတူၺ်းႁဝ်း မၼ်းႁွင်ႉႁဝ်းၵႂႃႇတူၺ်းမၼ်းၼႃႇ။ ႁဝ်းၵေႃႈလူဝ်ႇယွမ်းႁပ်ႉ ယွမ်းႁပ်ႉဢၼ်တူၺ်းမၼ်းၼႃႇ။ ယွမ်းႁပ်ႉတုၵ်ႉၶ ပွႆႇဝၢင်းပဵၼ်ဢၼတ်ႉတၼႆႉ ဢၼ်ၼႆႉႁွင်ႉဝႃႈ ပိၺ်ႇၺႃႇသမႃႇသင်ႇၵပ်ႉပ။ ပေႃးတူၺ်းၸိူင်ႉၼၼ်ၼႆ ၸင်ႇတေႁွင်ႉဝႃႈ သမႃႇတိတ်ႉထိ သမႃႇသင်ႇၵပ်ႉပ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းႁဵတ်းဝိပသ်သၼႃႇၺၢၼ်ႇၼႃႇ လူဝ်ႇႁႃၵၢၼ်ပၼ်မၼ်းႁဵတ်းတိၵ်းတိၵ်း။ ၸႂ်ၽူင်ႉပိဝ်ၵေႃႈလီၶႃႈၼၼ်ႉ မၼ်းပဵၼ် ၶႂ်ႈၽူင်ႉပွႆႇၽူင်ႉ ပိဝ်ပွႆႇပိဝ်။ ဢၼ်လႂ်သေဢၼ် တီႈမၼ်းၽူင်ႉၼမ်ၵေႃႈလီ ၼၼ်ႉၵေႃႈပဵၼ်တြႃးယူႇ။ ႁဝ်းၵေႃႈဝူၼ်ႉဝၢင်းဝႃႈ မၼ်းၽူင်ႉ မၼ်းၽူင်ႉဢီႈသင် ႁဝ်းၵေႃႈတတ်းဢၼတ်ႉတၼႆႉတီႈ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ၼေႃႈ ပိူင်ႇဢမ်ႇလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇဝႃႈၽႂ်းပူၼ်ႉ ယႃႇဝႃႈထိူင်းပူၼ်ႉ၊ ႁၼ်ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ သိုပ်ႇၶၢဝ်းတၢင်းၵႂႃႇ ႁႂ်ႈမၼ်းပေႃးထိုင်တီႈ တုၵ်ႉၶသုတ်းသဵင်ႈႁၢႆၵႂႃႇ သိုပ်ႇတေႃႇၵႂႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈႁူ တီႈၸႂ်ၸိူဝ်းၼၼ်ႉ ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇမူတ်းမူတ်းသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် ဢမ်ႇၼၼ် ၶူၼ်ႉႁႃ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်ၼၼ်ႉ။ သၽႃႇဝၵေႃႈလႆႈ ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႉ၊ တုၵ်ႉၶ ဢမ်ႇပႆႇသုတ်း ဢမ်ႇပႆႇသဵင်ႈ ဢမ်ႇပႆႇၵဵင်ႈႁၢႆတိူဝ်ႉၼၼ်ႉ ၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ သိုပ်ႇတေႃႇၵႂႃႇ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ၼႆႉႁႃၽွၼ်းလီၵုသူဝ်ႇ တီႈႁဝ်းလႆႈမႃးႁဵတ်း ပတိပတ်ႉၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇၼႆႉ ၵူႈၵေႃႉၵူႈၵူၼ်း တင်ႈၸႂ်တင်ႈၶေႃး ပႄႇၽႆးထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ထမ်ႇမမိတ်ႉသူၺ်ႇႁဝ်း တင်းမူတ်းတင်းသဵင်ႈ တီႈဢၼ်ယူႇၵေႃႈလီ တီႈဢၼ်လူႉတၢႆႁၢႆၵႂႃႇၵေႃႈလီ ယဝ်ႉၵေႃႈ သတ်ႉတဝႃႇ တင်းမူတ်းတင်းသဵင်ႈ တီႈယူႇၼႂ်းဝၢၼ်ႈၸွင်ႇၼႆႉ တင်းမူတ်းတင်းသဵင်ႈ ဢၼ်တီႈႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ၶဝ်လႆႈမႃးႁပ်ႉၽွၼ်းလီၵုသူဝ်ႇ ဢိတင် မိ ပုၺ်ႇၺင် ဢႃႇသဝၵ်ႉၶယင် ဝႁင်ႇ ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင် မိ ပုၺ်ႇၺင် ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်ႇမတႃႇၼႆႉ ဢႃႇသဝၵ်ႉၶယင် ပဵၼ်ဢၼ်ၵႄႇသႅပ်ႇ တႅပ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ